Radio. ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပုၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပုၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 1 ပီ 2022 ၼႆၶႃႈၼေႃႈ။ ၵေႃႈထိုင်မႃးပဵၼ်ဝၼ်းထီႉ 25 ယဝ်ႉၼႆၶႃႈဢေႃႈ ဝႆးတႄႉတႄႉၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ မိူဝ်ႈၼႆႉၼႆႉ လႆႈႁၢင်ႈႁႅၼ်း တၢင်းႁူႉတၢင်းႁၼ် လၢႆလၢႆလွင်ႈၵမ်းလဵဝ်ၶႃႈ တေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼႃ။ မိူဝ်ႈၼႆႉၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈ မႃးတူၵ်းလိုၼ်း ယွၼ်ႉပိူဝ်ႈဝႃႈ ၶႃႈႁဝ်းလႆႈႁၢင်ႈႁႅၼ်း တၢင်းႁူႉတၢင်းႁၼ် လၢႆလၢႆလွင်ႈ တေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်း လိူၵ်ႈဢမ်ႇထုၵ်ႇၶႃႈၼေႃႈ ဝႃႈတေဢဝ်ဢၼ်လႂ်မႃးလၢတ်ႈၼႆၼႆ ၵွပ်ႈၼၼ်လႄႈ မႃးတူၵ်းလိုၼ်းပႅတ်ႈ။ ၵူၺ်းၵႃႈဝႃႈ ဢဝ်မႃးပဵၼ်လၢႆဢၼ်ၼေႃႈၶႃႈ တၢင်းႁူႉတၢင်းႁၼ်မိူဝ်ႈၼႆႉၼႃ။ ပီႈၼွင်ႉၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ယဝ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈဢေႃႈ။ သျႄးၵႂႃႇၼမ်ၼမ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ၶေႃႈဢၼ်ၼႆႉ ပီႈၼွင်ႉၶႃႈ မၢင်ၸိူဝ်းတေဝႃႈ ဢူဝ်း သၢႆမွၵ်ႇႁွမ် ဢဝ်ႁူဝ်ၶေႃႈဢီႈသင်မႃး ဢမ်ႇလီသူၼ်ၸႂ်ဢေႈၼႆ။ ၵူၺ်းၵႃႈ ၶႃႈႁၼ်ထိုင်ဝႃႈ မၼ်းပဵၼ်လွင်ႈယႂ်ႇၶႃႈၼႃ ပဵၼ်လွင်ႈယႂ်ႇတႄႉတႄႉ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ။ ၼႂ်းဝူင်ႈဝၢင်းၼႆႉ ၼႂ်းသိုဝ်ႇတီႈမိူင်းထႆးၶႃႈၼေႃႈ ပဵၼ်သိုဝ်ႇၶၢဝ်ႇငၢဝ်းဢၼ်လိုဝ်းလင်လူင်ဝႆႉၶႃႈ လိုဝ်းလင်လူင်ဝႆႉ ၵဵဝ်ႇၵပ်းလူၺ်ႈလွင်ႈ မေႃယႃယိင်းၶႃႈၼေႃႈ မေႃယႃယိင်းၵေႃႉၼိုင်ႈ ၺႃးလူတ်ႉၶိူင်ႈၽႃႇသႂ်ႇႁႅဝ်ၵေႃႈ ထိုင်တီႈပေႃးလႆႈလူႉသဵင်ႈတၢႆႁႄၼႆၶႃႈဢေႃႈ ၼႃ။ ထိုင်တီႈပေႃးလႆႈလူႉသဵင်ႈတၢႆႁႄၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉသေလႄႈ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈလွင်ႈၵၢၼ်ၸႂ်ႉသဵၼ်ႈတၢင်းသၢႆတၢင်း လွင်ႈၸႂ်ႉသဵၼ်ႈတၢင်း ၵူၼ်းၶပ်းလူတ်ႉတေလႆႈႁဵတ်းၸိူင်ႉႁိုဝ် ၵူၼ်းၶၢမ်ႈတၢင်းတေလႆႈႁဵတ်းႁိုဝ် လႄႈၸိူဝ်းၼႆႉဢႃႈ။ ၵမ်ႈၼမ်ၶႃႈၵေႃႈႁၼ်ထိုင်ဝႃႈ မႆႈၸႂ်ထိုင်ပီႈၼွင်ႉႁဝ်းၶႃႈ တီႈဢၼ်ၸႂ်ႉလူတ်ႉၸႂ်ႉၵႃး ယူႇဝႆႉတီႈၼႂ်းမိူင်းထႆးၼႆႉဢေႃႈ။ ၵမ်ႈၼမ်လႄႈ ဢဝ်မႃးၾၢၵ်ႇ ဢဝ်မႃးဢုပ်ႇမႃးလၢတ်ႈမႃးလဵပ်ႈႁဵၼ်းၵႂႃႇ ဝႃႈၸိူင်ႉၼႆၶႃႈၼႃ။ ပေႃးဝႃႈမႃး ဢၼ်တေႃႇတၢမ်ႇမၼ်းၶႃႈၼေႃႈ တေႃႇတၢမ်ႇမၼ်းၼႆႉ မၼ်းမီးၶႃႈ။ ၵူၺ်းၵႃႈ ၶႃႈႁဝ်းတႄႉၵေႃႈ ဢမ်ႇလႆႈႁၢင်ႈႁႅၼ်းမႃး ၵဵဝ်ႇၵပ်းလူၺ်ႈလွင်ႈတေႃႇတၢမ်ႇဝႃႈသင်ဝႃႈၸိူဝ်းၼႆႉ လၢႆးႁူဝ်ယွႆႈယႅမ်ႉမၼ်းၵမ်းသိုဝ်ႈ။ ၵူၺ်းၵႃႈ ဢၼ်ၶႂ်ႈလၢတ်ႈႁႂ်ႈပီႈၼွင်ႉႁဝ်းၶႃႈ ႁူႉဝႆႉၼၼ်ႉၶႃႈၼႃ ပီႈၼွင်ႉႁဝ်းၶႃႈ တီႈႁေႃႈလူတ်ႉၶိူင်ႈ ၶပ်းလူတ်ႉၶိူင်ႈၵေႃႈလီ ႁေႃႈၵႃးၵေႃႈလီ တီႈၼႂ်းမိူင်းထႆးၼေႃႈ တီႈလႂ်ၵေႃႈယဝ်ႉၶႃႈ ပေႃးဝႃႈႁဝ်းၶႃႈႁၼ်သဵၼ်ႈတၢင်းမႃႉလၢႆးၼႆၶႃႈၼႃ ၼႆၶဝ်ႁွင်ႉသဵၼ်ႈတၢင်းမႃႉလၢႆးၶႃႈၼေႃႈ သဵၼ်ႈတၢင်းၵူၼ်းပႆၼႆႉ တီႈၼႂ်းၼႆႉၼႆၸိုင် ႁဝ်းၶႃႈတေလႆႈႁေႃႈလွႆးလွႆးၵူၺ်းၶႃႈဝႃႈၼႃ ယႃႇပေႁေႃႈဝႆးၼႆၶႃႈ ႁေႃႈလွႆးလွႆးၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းႁေႃႈမႃးယူႇ မၢင်ၵေႃႉၵေႃႈတေဝႃႈ ဢူဝ်း ၶဝ်တေၶၢမ်ႈတၢင်းၼႃႇ ၶဝ်လူဝ်ႇတူၺ်းႁဝ်းဢိူဝ်ႈ ၼႆ ႁဝ်းသမ်ႉၵႂႃႇၽႃႇၺႃးၵူၼ်းၼႆၸိုင် ၸၢင်ႈၺႃးတေႃႇတၢမ်ႇၼၵ်းၼႃႁႄၼႆၶႃႈၼႃ။ ပေႃးဝႃႈႁၼ်သဵၼ်ႈတၢင်းၶိတ်ႇၶိတ်ႇၶိတ်ႇၸိူင်ႉၼႆ ပိူၼ်ႈႁွင်ႉဝႃႈ သဵၼ်ႈတၢင်းတႃႇၵူၼ်းတေၶၢမ်ႈ။ တၢင်းမိူင်းထႆးတႄႉ တေႁွင်ႉဝႃႈ သဵၼ်ႈတၢင်းမႃႉလၢႆးၼႆ ႁဝ်းတေလႆႈၶပ်းလွႆးလွႆးၵူၺ်း တေဢမ်ႇလႆႈၶပ်းဝႆး။ ပေႃးဝႃႈႁၼ်ဝႃႈမီးၵူၼ်းၶၢမ်ႈတၢင်းၼႆၸိုင် ႁဝ်းတေလႆႈၵိုတ်းပၼ်ၼႆၶႃႈဢေႃႈၼႃ ႁဝ်းတေလႆႈၵိုတ်းပၼ်ၼႆၶႃႈ။ လွင်ႈတၢင်းတီႈဢၼ်ပဵၼ်ၶၢဝ်ႇငၢဝ်းလိုဝ်းလင်လူင်ၵႂႃႇ ဢၼ်မေႃယႃၺႃးလူတ်ႉၶိူင်ႈၽႃႇၼႆႉၶႃႈၼႃ ၵူၼ်းၽႃႇမၼ်းၼႆႉ ပဵၼ်ပလိၵ်ႈၶႃႈ ပဵၼ်ပလိၵ်ႈၼၼ်ႉၼႃႇၼေႃႈ ပဵၼ်ၸဝ်ႈၼႃႈတီႈပလိၵ်ႈႁႄၼႆ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ဢမ်ႇလီၵပ်းလီတႅၵ်ႈၶႃႈၼႃ။ သင်ၸိူဝ်ႉၼင်ႇဝႃႈ ပဵၼ်ႁႅင်းၵၢၼ်ၼႆလႄႈ ဢူဝ်း တေပဵၼ်ၶၢဝ်ႇယႂ်ႇၶၢဝ်ႇလူင် တေတုမ်ႉယွၼ်ႈႁႅင်းၵၢၼ်ၼမ်တႄႉတႄႉၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇယႂ်ႇၶၢဝ်ႇလူင်ၼႃႇၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ပိူၼ်ႈၵေႃႈယင်းတိုၵ်ႉဢုပ်ႇဢူဝ်းၵၼ်ယူႇတိၵ်းတိၵ်းၶႃႈၼႃ။ ထတ်းသၢင် လွင်ႈၵၢၼ်ၶပ်းၶီႇလူတ်ႉလႄႈ ၸိူဝ်းၼႆႉဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပၵ်းပိူင်ၶႃႈၼႃႇ ၽရဘ ပၵ်းပိူင်ၵၢၼ်ၶပ်းလူတ်ႉၶပ်းလႃး မၢႆမီႈ မၢတ်ႉတႃ 104 ၶႃႈၼေႃႈ တႅမ်ႈဝႆႉဝႃႈ ႁၢမ်ႈၵူၼ်းပႆတၢင်း ၶၢမ်ႈတၢင်း လိူဝ်သေတၢင်းၶၢမ်ႈ ၼႆဝႃႈၼႃႇ။ ဢၼ်ၼႆႉ ၵူၼ်းပႆတၢင်းၵေႃႈ လီလႆႈႁူႉပႃးထႅင်ႈယဝ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈတေၶၢမ်ႈတၢင်း ပီႈၼွင်ႉႁဝ်းၶႃႈတေၶၢမ်ႈတၢင်း ပေႃးၼႆၸိုင် ပီႈၼွင်ႉႁဝ်းၶႃႈ ၶၢမ်ႈတၢင်းတီႈဢၼ်ပဵၼ်တၢင်းမႃႉလၢႆးၵူၺ်းၶႃႈၼေႃႈ တီႈဢၼ်ပိူၼ်ႈႁဵတ်းႁႂ်ႈဝႆႉ တႃႇၶၢမ်ႈၸိူင်ႉၼၼ်ၵူၺ်းၼႆၶႃႈဝႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇၸႂ်ႈၸိူင်ႉၼၼ်ၼႆ ဢမ်ႇၸႂ်ႈတီႈပိူၼ်ႈၶၢမ်ႈ ႁဝ်းၶႃႈၶၢမ်ႈတၢင်းၼႆ တေၸၢင်ႈယၢမ်းမႂ်ငိုၼ်း 200 ဝၢတ်ႇ 200 ဝၢတ်ႇၼႆဢေႃႈ။ တွၼ်ႈတႃႇၵူၼ်းၶပ်းၶီႇလူတ်ႉၶႃႈၼေႃႈ ၵူၼ်းႁေႃႈလူတ်ႉၶဝ် တီႈႁၼ်သဵၼ်ႈတၢင်းမႃႉလၢႆးယဝ်ႉ ဢမ်ႇယွမ်းတၢင်းဝႆးမၼ်း ပေႃးၼႆၸိုင် တေၸၢင်ႈယၢမ်းမႂ်ငိုၼ်း 500 ဝၢတ်ႇၼႆၶႃႈဢေႃႈ။ ယၢမ်းမႂ်ငိုၼ်း 500 ဝၢတ်ႇၼႆၶႃႈဝႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ တွၼ်ႈတႃႇၵူၼ်းတီႈဢၼ်မႆႈၸႂ်ဝႃႈ မိူဝ်ႈၶၢမ်ႈသဵၼ်ႈတၢင်းမႃႉလၢႆးယဝ်ႉ ၵမ်းၼႆႉသမ်ႉတိုၵ်ႉၺႃးၽႃႇၺႃးၸူၼ်းယူႇ ပၵ်းပိူင်မၢႆမီႈ သမ်ႉတေဝႃႈၸိူင်ႉႁိုဝ် ၼႆၼၼ်ႉၶႃႈၼႃႇၼေႃႈ။ ပၵ်းပိူင်မၢႆမီႈၼႆႉ တႅမ်ႈဝႆႉဝႃႈ သင်ဝႃႈၽႂ်လႂ်သေဢမ်ႇဝႃႈ ၸူၼ်းၶႃႈၼေႃႈ ၵႂႃႇၽႃႇသႂ်ႇၵူၼ်းၶၢမ်ႈတၢင်း တီႈဢၼ် သဵၼ်ႈတၢင်းမႃႉလၢႆး တီႈဢၼ်ပိူၼ်ႈပၼ်ၵူၼ်းၶၢမ်ႈၼၼ်ႉ ပေႃးၼႆၸိုင် တေမီးတူတ်ႈတၢမ်ႇၶွၵ်ႈ တူၵ်းၶွၵ်ႈ 3 ပီ ၼႆဝႃႈၼႃႇ။ ပေႃးဝႃႈၵူၼ်းတီႈဢၼ်ႁဝ်းၵႂႃႇၽႃႇသႂ်ႇၼၼ်ႉ လႆႈႁပ်ႉမၢတ်ႇၸဵပ်းၼၼ်ႉၼႃႇၼေႃႈ လႆႈႁပ်ႉမၢတ်ႇၸဵပ်းၼႆ ၵူၼ်းၽႃႇမၼ်းတေၸၢင်ႈၺႃးၶွၵ်ႈ 3 ပီ။ သင်ၸိူဝ်ႉၼင်ႇဝႃႈ ၵႂႃႇၽႃႇသႂ်ႇယဝ်ႉလႄႈ ၵူၼ်းၼၼ်ႉလႆႈလူႉတၢႆၵႂႃႇ ပေႃးၼႆၸိုင် ၵူၼ်းၽႃႇမၼ်းၼၼ်ႉၼေႃႈ တေၺႃးတူတ်ႈတၢမ်ႇတိူဝ်းမႃးထႅင်ႈယဝ်ႉလႄႈ တေၸၢင်ႈတူၵ်းၶွၵ်ႈထိုင် 10 ပီၼႆၶႃႈၼႃႇ တေၸၢင်ႈတူၵ်းၶွၵ်ႈထိုင် 10 ပီ။ ဢၼ်ၼႆႉပဵၼ်ပၵ်းပိူင်မၢႆမီႈၶႃႈၼႃႇ။ လိူဝ်ၼၼ်ႉၵေႃႈ တေလႆႈသဵင်ႈငိုၼ်းၵႃႈ တၢင်ႇၸိူဝ်ႉတၢင်ႇပိူင်ထႅင်ႈၶႃႈၼေႃႈ။ ဢၼ်တီႈၵူၼ်းတၢႆၶဝ် ၵူၼ်းဢၼ်တီႈပိူၼ်ႈလူႉသဵင်ႈတၢႆၵႂႃႇၼၼ်ႉ ပိူၼ်ႈယွၼ်းၸိူင်ႉႁိုဝ်ၸိူင်ႉႁႃၼႆၵေႃႈ ႁဝ်းတေလႆႈသဵင်ႈပႃးထႅင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ဝႃႈၺႃးၶွၵ်ႈ 10 ပီၼႆႉတႄႉၵေႃႈ ပဵၼ်တီႈပၵ်းပိူင်မၢႆမီႈ တၢမ်ႇၶွၵ်ႈႁဵတ်းၼၼ်ၵူၺ်းၼႆၶႃႈ။ လိူဝ်ၼၼ်ႉၵေႃႈ တေၸၢင်ႈသဵင်ႈပႃး ငိုၼ်းတွင်းသွင်သဵၼ်ႈၸိူဝ်းၼႆႉပႃးထႅင်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈလမ်ႇလွင်ႈ ပေႃးယဝ်ႉၵေႃႈ ၸမ်တူဝ်ၶႃႈၼႃႇ ပီႈၼွင်ႉႁဝ်းၶႃႈ ၸွႆႈၵၼ်သျႄးၵႂႃႇၼမ်ၼမ်ၶႃႈၼေႃႈ။ ၵၢၼ်ႁေႃႈလူတ်ႉႁေႃႈလႃး ၶပ်းလူတ်ႉၶပ်းၵႃး ဢၼ်ဝႃႈၼၼ်ႉၵေႃႈ မၼ်းဢမ်ႇငၢႆႈငၢႆႈၶႃႈၼေႃႈ ပီႈၼွင်ႉၶႃႈ ဢမ်ႇငၢႆႈငၢႆႈၼႆၶႃႈၼႃႇ။ ၸိုဝ်ႈမၼ်းၵေႃႈႁွင်ႉဝႃႈ ၽေးၵိုင်ႉၵၢင်ႉၼႆၼေႃႈ။ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈၼႃႇ မၼ်းဝႆးၼႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ တွၼ်ႈတႃႇၵူၼ်းၶၢမ်ႈတၢင်းၶႃႈၼႃႇ။ တွၼ်ႈတႃႇၵူၼ်းၶၢမ်ႈတၢင်းၼႆႉ ၼႂ်းမၢႆမီႈမၢတ်ႉတႃ 104 ၼၼ်ႉၼႆႉ ယင်းတႅမ်ႈဝႆႉဝႃႈ ၼႂ်းၶၢဝ်းတၢင်းၶႃႈၼေႃႈ ၶၢဝ်းတၢင်း တၢင်းၸမ်တၢင်းၵႆမၼ်းၶႃႈ ဢမ်ႇပူၼ်ႉ 100 မဵတ်ႉ တီႈဢၼ်ပိူၼ်ႈႁဵတ်းဝႆႉ တၢင်းတႃႇႁႂ်ႈၵူၼ်းၶၢမ်ႈၼၼ်ႉၼႆ ႁႂ်ႈၵူၼ်းၶၢမ်ႈတၢင်းၼၼ်ႉ ပႆသေလႄႈ ၵႂႃႇၶၢမ်ႈတၢင်း တီႈဢၼ်ပိူၼ်ႈႁၢင်ႈႁႅၼ်းဝႆႉပၼ်ၼၼ်ႉၵူၺ်းၼႆၶႃႈ။ မၼ်းတေမီးသဵၼ်ႈတၢင်းမႃႉလၢႆးၶႃႈၼေႃႈ ယဝ်ႉၵေႃႈ သၽၢၼ်းလွႆးၼႆႉ ပိူၼ်ႈတေဝႃႈ ပေႃးပဵၼ်ၵူၼ်းတီႈယူႇမိူင်းထႆးၵေႃႈ တေႁူႉၸၵ်းၼေႃႈ သၽၢၼ်းလွႆးတႃႇၶၢမ်ႈတၢင်းၼၼ်ႉၶႃႈၼႃႇ။ ႁႂ်ႈႁဝ်းၶႃႈပႆသေလႄႈ ၵႂႃႇၶၢမ်ႈတီႈၸိူင်ႉၼၼ်ဢဝ်ၼႆဝႃႈၼႃႇ။ ၵႂႃႇၶၢမ်ႈတီႈဢၼ်ပိူၼ်ႈႁွင်ႉဝႃႈ ၶူဝ်ၽႅၼ်ၼၼ်ႉၼႃႇၼေႃႈ ၶူဝ်ၽႅၼ် သၽၢၼ်းလွႆးၼၼ်ႉဢဝ်။ ဢမ်ႇၼၼ်ၵေႃႈ ပေႃးဝႃႈမီးတီႈပိူၼ်ႈႁဵတ်းဝႆႉပၼ်တႃႇၶၢမ်ႈၵေႃႈ ၵႂႃႇၶၢမ်ႈတီႈၼၼ်ႈၼႆ ယႃႇပေၸုင်ႉငၢႆႈႁေ ၶႂ်ႈၶၢမ်ႈတီႈလႂ်ၵေႃႈၶၢမ်ႈ တၼ်းၶၢမ်ႈတီႈလႂ်ၵေႃႈၶၢမ်ႈ ႁဵတ်းၼႆၼႆႉ ဢမ်ႇလီပဵၼ်ၼႆၶႃႈဝႃႈၼႃႇ။ တွၼ်ႈတႃႇပၢႆး တွၼ်ႈတႃႇလွင်ႈလွတ်ႈၽေးၶွင်တူဝ်ၸဝ်ႈၵဝ်ႇၼၼ်ႉ ၶတ်းၸႂ်ပႆႁေလႄႈ ၵႂႃႇၶၢမ်ႈတီႈဢၼ်ပိူၼ်ႈႁၢင်ႈႁႅၼ်းဝႆႉပၼ်ၼၼ်ႉလႄႈၼႆဢေႃႈ။ ၶဝ်တႅမ်ႈဝႆႉႁဵတ်းၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁူႉတၢင်းႁၼ်ပွတ်းဢွၼ်ႇတွၼ်ႈၼိုင်ႈ ဢဝ်မႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶႃႈတေယူႇတီႈဝၢၼ်ႈလႂ်ဝဵင်းလႂ်မိူင်းလႂ်ၵေႃႈယဝ်ႉၶႃႈ ႁဝ်းၶႃႈႁူႉဝႆႉၶႅၼ်းလီလိူဝ်သေဝႆႉႁူႉၶႃႈ။ ၽေးၵိုင်ႉၵၢင်ႉၼႆႉ မၼ်းလီၵူဝ်ၼႃႇၶႃႈၼေႃႈ။ ပေႃးမၼ်းၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ မေႃယႃယိင်း ဢၼ်လႆႈလူႉၵႂႃႇၼႆႉၶႃႈၼႃႇ ဢၼ်ၼႆႉမၼ်းတုမ်ႉယွၼ်ႈမၢၵ်ႇႁူဝ်ၸႂ်ၵူၼ်းမိူင်းထႆးတႄႉတႄႉၶႃႈ။ ပေႃးယဝ်ႉၵေႃႈ ပဵၼ်ဢၼ်လူႉယႂ်ႇသုမ်းၼမ် တွၼ်ႈတႃႇၼႂ်းတွၼ်ႈၶွင်ႁွင်ႈၵၢၼ်ၾၢႆႇယႃႈယႃ ၾၢႆႇပၢႆးယူႇလီ ၾၢႆႇမေႃယႃၶဝ်ႁႂ်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ ၵတ်ႉၶႅၼ်ႇၼႃႇ ၼႆၶႃႈဝႃႈၼႆ ၵတ်ႉၶႅၼ်ႇၵၢၼ်ႁဵၼ်း ဝႃႈသင်ဝႃႈၸိူင်ႉၼႆ ၵတ်ႉၶႅၼ်ႇၼႃႇ ၵတ်ႉၶႅၼ်ႇၼႃႇ ႁဵၼ်းလၢႆတီႈလၢႆတၢင်းႁႅဝ်ၵေႃႈ ၸင်ႇႁႃယဝ်ႉၵျွင်းမႃးၼၼ်ႉၶႃႈၼႃႇၼေႃႈ။ ယဝ်ႉၵျွင်းမႃးသေလႄႈ တေမႃးႁပ်ႉၼႃႈတီႈပုၼ်ႈၽွၼ်း ႁပ်ႉၵၢၼ်ငၢၼ်းၵႂႃႇၼႆၶႃႈ။ ယဝ်ႉၵေႃႈ လႆႈငိၼ်းပႃးထႅင်ႈဝႃႈ မၼ်းၼၢင်းၼႆႉ ပဵၼ်ၾၢႆႇမေႃယႃတႃ ႁႂ်ႈၼႆၼၼ်ႉၶႃႈၼႃႇၼေႃႈ။ မေႃယႃတီႈဢၼ်မႃးၾၢႆႇၼႆႉၼႆႉၼႆ မၼ်းၵေႃႈမီးၼမ်ၵႃႈႁိုဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းမီးဢေႇၼႃႇႁႂ်ႈၼႆ။ ၵမ်းၼႆႉ မၼ်းၼၢင်းလႆႈမႃးလူႉၵႂႃႇၸိူင်ႉၼႆၼႆႉၼႆ မၼ်းၵေႃႈပဵၼ်ဢၼ်လူႉယႂ်ႇသုမ်းလူင် ဢၼ်ၼိုင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မၼ်းၵေႃႈပဵၼ်ၶၢဝ်ႇငၢဝ်း လိုဝ်းလင်လူင်ဝႆႉ ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ ဢႃႇယုၼႆႉ ၸင်ႇႁႃလႆႈ 33 ပီၵူၺ်းၶႃႈၼႃႇ လႅပ်ႈတိုၵ်ႉပဵၼ်သၢဝ်ယူႇၶႃႈၼႆႉ ပေႃးတူၺ်းၼႆႉၶႃႈၼေႃႈ။ ဢႃႇယု 33 ၼႆႉၶႃႈ တူၺ်းၾၢင်ႁၢင်ႈၼႃႈတႃၵေႃႈ ႁၢင်ႈလီၼႃႇၼေႃႈ ႁၢင်ႈလီ သုင်ၶၢဝ်လဝ်ႈၶိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ သမ်ႉပဵၼ်ၵူၼ်းၵတ်ႉၵူၼ်းၶႅၼ်ႇထႅင်ႈႁႂ်ႈၼႆၼႃႇၼေႃႈ ၵေႃႈပဵၼ်ဢၼ်မွင်ၸႂ်ၸွမ်းၼႆႉၶႃႈ။ ၶႃႈ ၼႆႉၵေႃႈ တွၼ်ႈၼိုင်ႈၶႃႈ ဢဝ်မႃးဢုပ်ႇလၢတ်ႈၶႆႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ ႁႂ်ႈလႆႈၸၢင်ႈၾၢင်ႉၶႃႈၼေႃႈ ၾၢင်ႉသတိၶႃႈ။ ၶပ်းလူတ်ႉၶပ်းလႃး မၼ်းလႆႈၾၢင်ႉၼႃႇ။ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်းၼႆ ယိင်ႈၶႅၼ်းလူဝ်ႇလႆႈၾၢင်ႉယဝ်ႉၶႃႈ။ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ၼႂ်းတွၼ်ႈၼႆႉ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ၶႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းၸႂ်ယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ယူႇတီႈမႄႈလိမ်းသေ ထွမ်ႇပၼ်ႁႅင်းယူႇၶႃႈ။ သျႄးပၼ်ယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ။ သျႄးၵႂႃႇၼမ်ၼမ်ၶႃႈ။ မၼ်းလမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇၶႃႈၼႃႇ တွၼ်ႈတႃႇႁဝ်းၶႃႈပီႈၼွင်ႉ တွၼ်ႈတႃႇပီႈၼွင်ႉ တီႈဢၼ်ႁွတ်ႈၽႅဝ်တီႈမိူင်းထႆးၼၼ်ႉၶႃႈၵေႃႈၼေႃႈ ႁဝ်းဝႃႈၼႆႉ တေၶၢမ်ႈတၢင်းၵေႃႈ ဢမ်ႇၸႂ်ႈဝႃႈ ၶႂ်ႈၶၢမ်ႈတီႈလႂ်ၵေႃႈၶၢမ်ႈၶႃႈၼႃႇ။ ႁဝ်းၶႃႈတေလႆႈၶၢမ်ႈတၢင်းမႃႉလၢႆးၼႆႉ ႁဵတ်းသင်လႄႈ ၶႃႈႁၼ်ၶၢဝ်ႇဢၼ်ၼႆႉ ၶႃႈၶုၵ်းၸႂ်လႆႈႁေမႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ပေႃးၼႆၸိုင် ပေႃးပဵၼ်ၼႂ်းတွၼ်ႈပီႈၼွင်ႉႁႅင်းၵၢၼ်ၼႆၸိုင် ယိင်ႈၶႅၼ်းတေၺႃးဝႃႈတၢၼ်ႇႁိုဝ်ၼၼ်ႉၶႃႈၼႃႇၼေႃႈ။ ဢမ်ႇႁူႉပၵ်းပိူင်ၵၢၼ်ၶပ်းၶီႇၶပ်းလူတ်ႉ ဢၼ်သွင်သိင်ႇၸိူဝ်းၼႆႉၼၼ်ႉၼႃႇၼေႃႈ တင်းၼမ်တင်းလၢႆ ပဵၼ်ဝႆႉႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈႁူႉဝႆႉ ၶႅၼ်းလီလိူဝ်သေဝႆႉႁူႉၶႃႈၼေႃႈ။ ပီႈၸၢႆးယွတ်ႈသၢႆႁၵ်ႉၶိူဝ်းၶႃႈၼေႃႈ မႂ်ႇသုင်ၵၢင်ဝၼ်းၶႃႈ သၢႆမွၵ်ႇႁွမ်ထွမ်ႇယူႇတီႈတၢင်းလႃႈသဵဝ်ႈၼႆႉ သျႄးပၼ်ယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ တၢင်းလႃႈသဵဝ်ႈၶႃႈၼေႃႈ။ ထုင်ႉမိူင်းတႆးႁၢင်ႈလီၶႃႈၼေႃႈ တႅမ်ႈမႃးဝႃႈ ထုင်ႉမိူင်းတႆးႁၢင်ႈလီၵေႃႈ တိုၵ်ႉႁႃၵႂႃႇတေႃႇဢႃႇယုဝႂ်ၶပ်းၶီႇယဝ်ႉ မိူဝ်ႈဝၼ်းထီႉ 13 ၼႆၶႃႈၼေႃႈ။ လႆႈဢူပ်းလူမ်းမႂ်ႇၼႆၼေႃႈ လႆႈဢူပ်းလူမ်းထႅင်ႈမႂ်ႇၶႃႈ။ လီတူၵ်းၸႂ်တႄႉၶႃႈ လွင်ႈၼႆႉ ၵူဝ်ၵဵဝ်ႇၵပ်းပီႈၼွင်ႉႁႅင်းၵၢၼ်ႁဝ်းတႄႉၶႃႈဢေႃႈ။ ၼၼ်ႉၼေႃႈၶႃႈ ပီႈၸၢႆးထုင်ႉမိူင်းတႆးႁၢင်ႈလီႁဝ်းၶႃႈ ဝူၼ်ႉမႅၼ်ႈၶႃႈ။ ႁဵတ်းသင်ၼႆ မၼ်းတေလႆႈဝႃႈၸိူင်ႉႁိုဝ် ဢမ်ႇလီၵပ်းလီတႅၵ်ႈၶႃႈၼေႃႈ။ ပေႃးဝႃႈပဵၼ်ႁႅင်းၵၢၼ်ၼႆလႄႈ မၼ်းတေတုမ်ႉယွၼ်ႈမူတ်းယဝ်ႉၶႃႈ။ ပိူၼ်ႈတေၶဵင်ႈၶႅင်ၵူတ်ႇထတ်းၵၢၼ်ၶပ်းလူတ်ႉၶပ်းလႃးလႄႈ ၸိူင်ႉၼႆၶႃႈ။ ဢၼ်ၼႆႉ ၵူၼ်းၽႃႇမၼ်းတႄႉၵေႃႈ ပဵၼ်ၸဝ်ႈၼႃႈတီႈပလိၵ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈပဵၼ်ၶၢဝ်ႇငၢဝ်း လိုဝ်းလင်လူင်ဝႆႉၶႃႈ။ ၵေႃႈလီၶႃႈဢေႃႈ ဢၼ်တီႈႁဝ်းၶႃႈၵေႃႈ ႁဵတ်းဝႂ်ၶပ်းၶီႇၼႆႉ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ဢၼ်တီႈဝႃႈႁဵတ်းဝႂ်ၶပ်းၶီႇၼႆႉ မၼ်းဢမ်ႇၸႂ်ႈဝႃႈ ႁဵတ်းဝႂ်ၶပ်းၶီႇမႃးႁေၵေႃႈ တႃႇၼႄပလိၵ်ႈၶဝ် တႃႇႁႂ်ႈႁဝ်းၶႃႈ ဢမ်ႇၺႃးတီႉၵူၺ်းၼၼ်ႉၶႃႈၼႃႇၼေႃႈ။ မၼ်းလႆႈတၢင်းႁူႉၼမ်ၼႃႇၵူၺ်း။ ပေႃးဝႃႈႁဝ်းၶႃႈၵႂႃႇႁဵတ်းဝႂ်ၶပ်းၶီႇၼႆ ပိူၼ်ႈၵေႃႈတေလၢတ်ႈၶႃႈၼေႃႈ။ တေလႆႈၶပ်းၶီႇၸိူင်ႉၼႆ တေလႆႈၵိုတ်းၵႃး ၵိုတ်းလူတ်ႉၶိူင်ႈႁဵတ်းၼႆ ပေႃးမၼ်းမီးပၵ်းပိူင်မၼ်းမူတ်းၶႃႈၼႃႇ ပီႈၼွင်ႉၶႃႈ။ ၸိူဝ်းဢၼ်ယၢမ်ႈႁဵတ်းဝႂ်ၶပ်းၶီႇတီႈမိူင်းပိူၼ်ႈ တေႁူႉၶႃႈၼႃႇ။ ပေႃးဝႃႈၶၢဝ်လႅင်ၼႆႉ ၶၢဝ်လႅင်ၼႆႉ ၵိုတ်းဢမ်ႇလႆႈ၊ ၶၢဝ်လိူင်ၼႆႉ ၵိုတ်းလႆႈၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈၶၢဝ်း၊ ပေႃးဝႃႈပဵၼ်ၶၢဝ်လမ်ၼႆႉ ၵိုတ်းလႆႈႁဵတ်းၼႆ။ သဵၼ်ႈတၢင်းၼႆႉ တီႈသဵၼ်ႈတၢင်းၼႆႉ ပိူၼ်ႈတေမီးဝႆႉ ဢမ်ႇၸႂ်ႈ ဢၼ်ပဵၼ်ၶိတ်ႇၶိတ်ႇ ဢၼ်ၶၢဝ်လႅင်ဝႃႈ ၶၢဝ်လိူင် ၶၢဝ်လမ် ၸိူဝ်းၼၼ်ႉၼႃႇ မၼ်းမီးတီႈပွင်ႇမၼ်းမူတ်းၶႃႈၼႃႇ။ လွင်ႈၸိူဝ်းၼႆႉ မီးတီႈပွင်ႇၵႂၢမ်းမၢႆမူတ်းဢႃႈ။ ၵူၼ်းတီႈၵႂႃႇႁဵတ်းဝႂ်ၶပ်းၶီႇမႃး ၶဝ်ႁူႉမူတ်းဢႃႈၶႃႈ လွင်ႈၸိူဝ်းၼႆႉၼႃႇ ၼေႃႈ။ မိူၼ်ၼင်ႇ ပေႃးဝႃႈႁဝ်းၶႃႈၵႂႃႇၸွမ်းတၢင်း ဢၼ်ပိူၼ်ႈႁဵတ်းပၢႆႉမွၵ်ႇသဵၼ်ႈတၢင်းၸိူဝ်းၼၼ်ႉၵေႃႈ မီးတီႈပွင်ႇၵႂၢမ်းမၢႆမူတ်းဢႃႈ။ ၵူၺ်းၵႃႈ ပေႃးဢမ်ႇမီးဝႂ်ၶပ်းၶီႇတႄႉၵေႃႈ တေဢမ်ႇပေႃးႁူႉၼၼ်ႉၼႃႇ။ ပေႃးဝႃႈၵႂႃႇႁဵတ်းဝႂ်ၶပ်းၶီႇယဝ်ႉၼႆ ပိူၼ်ႈတေသွၼ်ပၼ်မူတ်းၼၼ်ႉၼႃႇၼေႃႈ။ ပေႃးဝႃႈသူႁၼ်သဵၼ်ႈ ပေႃးဝႃႈသူႁၼ်ဢၼ်ပိူၼ်ႈၼႄၸိူင်ႉၼႆၼႆ သူတေလႆႈၾၢင်ႉၸိူင်ႉႁိုဝ်။ မိူၼ်ၼင်ႇဝႃႈ ၶပ်းလူတ်ႉလွႆးလွႆး ပေႃးၼႆ မၼ်းၸမ်ႁူင်းႁဵၼ်း ႁဵတ်းၼႆၶႃႈ။ ဢၼ်ၼႆႉၼႆႉ ပဵၼ်ပိုၼ်ႉတီႈမူႇဝၢၼ်ႈ ၶပ်းလွႆးလွႆးလႄႈ ၸိူင်ႉၼႆ ပိူၼ်ႈတေသွၼ်ပၼ်မူတ်းၼၼ်ႉၼႃႇၼေႃႈ။ ပေႃးၵႂႃႇႁဵတ်းဝႂ်ၶပ်းၶီႇတႄႉ မၼ်းမီးၽွၼ်းလီတင်းၼမ်တင်းလၢႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇတီႈၵဵင်းႁၢႆးသေ ႁပ်ႉထွမ်ႇယူႇၶႃႈ၊ ၼမ်ႉလၢၼ်ႈထွမ်ႇယူႇၶႃႈ၊ မႂ်ႇသုင်ၶႃႈ တီႈၼမ်ႉတူႈ ႁပ်ႉထွမ်ႇယူႇၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇတီႈမႄႈလိမ်း ၵဵင်းမႂ်ႇသေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ တူင်ႉတၵ်ႉမႃးလႄႈၶႃႈ။ ဢေႃႈ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၶႃႈၼႃႇ၊ ၶႂ်ႈပၼ်ဢဵၼ်ပၼ်ႁႅင်း မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆၶႃႈၼေႃႈ။ ၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈတေမႃးထႅင်ႈတွၼ်ႈၶႃႈၼေႃႈ။ မိူဝ်ႈၼႆႉၼႆႉ ၶႃႈလႆႈႁၢင်ႈႁႅၼ်းမႃး ၵေႃႈတေမီးယူႇလၢႆလၢႆတွၼ်ႈၼႆၶႃႈၼႃႇ။ ႁဝ်းၶႃႈတေမႃးထႅင်ႈတွၼ်ႈၼိုင်ႈၼႆႉတႄႉၵေႃႈ မႃးတူၺ်းတွၼ်ႈၼႆႉၶႃႈၼႃႇ။ ပေႇတၢင်ႇၵႃႇလႃႇ ပိူၼ်ႈ ၵႂၢမ်းတႆးႁဝ်းႁွင်ႉဝႃႈႁိုဝ် ပေႇတၢင်ႇၵႃႇလႃႇ ဢမ်ႇၸႂ်ႈဢႃႇ မေႃတူၺ်းႁဵတ်းၼႆၶႃႈ။ ၽႂ်လႆႈၸိူၵ်ႈတူၺ်းၽွင်ႈၶႃႈ ၽူႈထွမ်ႇလၢႆးၵၢၼ်ႁဝ်း။ မိူဝ်ႈလဵဝ်ၼႆႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မီးယူႇ 437။ ၼႂ်းပီႈၼွင်ႉႁဝ်းၶႃႈ 437 ၼႆႉ ၽႂ်ၸိူၵ်ႈတူၺ်းပေႇတၢင်ႇၵႃႇလႃႇၽွင်ႈ တဵၵ်းပၼ်မႃးၼိုင်ႈၶႃႈ။ တဵၵ်းပၼ်မႃးၼိုင်ႈၼႆၶႃႈၼေႃႈ။ ၽႂ်လႆႈတီႈဝႃႈ ဢူဝ်ႈ ႁဝ်းဢမ်ႇၸိူၵ်ႈတူၺ်း ႁဝ်းဢမ်ႇယုမ်ႇၼႆၶႃႈၼေႃႈ၊ ႁဝ်းဢမ်ႇၸိူၵ်ႈတူၺ်း ႁဝ်းဢမ်ႇယုမ်ႇၼႆ ၸွႆႈတဵၵ်းပၼ်မႃး သုၼ်ၶႃႈၼေႃႈ၊ သီးရူဝ်းၶႃႈ။ ၽႂ်လႆႈတီႈဝႃႈ ဢူဝ်ႈ ႁဝ်းတႄႉၸိူၵ်ႈတူၺ်းၼႃႇ ႁဝ်းယုမ်ႇဢိူဝ်ႈၼႆ ၸွႆႈတဵၵ်းပၼ်မႃးၼိုင်ႈၶႃႈၼေႃႈ။ ဢၼ်ၼႆႉၼႆႉၶႃႈ ပိူၼ်ႈၵေႃႈလႆႈၶူၼ်ႉၶႂႃႉၶႃႈၼႃႇ၊ ၶူၼ်ႉၶႂႃႉၵဵပ်းၶေႃႈမုၼ်းႁေၵေႃႈ ပိုၼ်ၽႄႈ မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်း ပိူၼ်ႈပိုၼ်ၽႄႈဝႃႈ ဢၼ်တီႈၼႂ်းမိူင်းထႆးၼၼ်ႉၶႃႈၼေႃႈ၊ ၶႃႈၵေႃႈဝူၼ်ႉဝႃႈ မၼ်းတေဢမ်ႇပေႃးပိူင်ႈဢီႈသင်ၵၼ်လူး တင်းမိူင်းႁဝ်း။ ယုမ်ႇယမ်လႄႈ ၸိူၵ်ႈတူၺ်း ပေႇတၢင်ႇၵႃႇလႃႇၼႆႉၶႃႈၼႃႇ။ ပေႃးဝႃႈဢဝ်ၽတ်းၽဵင်ႇဝႃႈၼႆၸိုင် ပေႃးဢဝ်ၽတ်းၽဵင်ႇ ၽူႈယိင်းလႄႈၽူႈၸၢႆးဝႃႈ ပေႃးၼႆၸိုင် ၽူႈယိင်းၼႆႉ ၸိူၵ်ႈတူၺ်းၼႃႇလိူဝ်သေၽူႈၸၢႆးၶႃႈဝႃႈၼႃႇ။ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၼႆ ၼၢင်းယိင်းၼႆႉ ႁူဝ်ပၢၵ်ႇလႄႈ 70 ဝႃႈ ၼႃႇ။ ၼၢင်းယိင်းၼႆႉ ႁူဝ်ပၢၵ်ႇလႄႈ 70 ဝႃႈၼႃႇ ၵႂႃႇတူၺ်း ပေႇတၢင်ႇၵႃႇလႃႇ။ ၵႂၢမ်းထႆးပိူၼ်ႈႁွင်ႉ မေႃတူၼႆၼၼ်ႉၶႃႈၼႃႇၼေႃႈ၊ ၵႂႃႇႁႃမေႃတူၺ်းၼႆႉ ၵႂၢမ်းတႆးႁဝ်းဝႃႈ မေႃတူၺ်းပေႇတၢင်ႇၵႃႇလႃႇၼႆၼေႃႈ။ ၽူႈၸၢႆးၼႆႉ ႁူဝ်ပၢၵ်ႇလႄႈ 30 ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၽူႈၸၢႆးဢမ်ႇပေႃးၸိူၵ်ႈတူၺ်းဝႃႈၼႃႇ ၸွင်ႇၸႂ်ႈၶႃႈ။ ဢေႃႈ ပေႃးယဝ်ႉၵေႃႈ ဢၼ်ၶဝ်ၵႂႃႇတူၺ်းၶႃႈၼႃႇ ၵႂႃႇတူၺ်းၼမ်လိူဝ်သေပိူၼ်ႈၼႆႉ ပဵၼ်လွင်ႈဢီႈသင်ၼႆ ပဵၼ်လွင်ႈတၢင်းႁၵ်ႉၼႆၶႃႈဝႃႈ။ ဢလူဝ်း လွင်ႈတၢင်းႁၵ်ႉတၢင်းပႅင်း ပၼ်ႁႃလွင်ႈမၢၵ်ႇႁူဝ်ၸႂ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼႃႇ။ ၵႂႃႇတူၺ်းတၢင်းႁၵ်ႉ မိူၼ်ၼင်ႇဝႃႈ ၸူႉႁဝ်းၼႆႉ ပဵၼ်ႁိုဝ်ပဵၼ်ႁႃ ႁဵတ်းသင်လႄႈ ႁၢႆလၢႆၵႂႃႇ ၵပ်းသိုပ်ႇမႃး ၸွင်ႇၶဝ်ႁၵ်ႉႁဝ်းႁႃႉ သင်သိင်ၼေႃႈ လၢႆၸိူဝ်ႉလၢႆပိူင်ၶႃႈ။ ၵေႃႈတေၵႂႃႇထၢမ်လွင်ႈၼႆႉၶႃႈဝႃႈ။ ၶေႃႈထီႉသွင်ၼႆႉ သမ်ႉတေၵႂႃႇထၢမ်လွင်ႈငိုၼ်းတွင်းလႄႈ လွင်ႈၸူၵ်ႈလၢပ်ႈၼႆၼေႃႈ။ ႁဝ်းၼႆႉ မိူဝ်ႈလႂ်တေမီးၸူၵ်ႈမီးလၢပ်ႈလႃႇၼႆႉ မိူဝ်ႈလႂ်တေလႆႈမီးၸူၵ်ႈမီးလၢပ်ႈ ဢၼ်ပိူၼ်ႈထုၵ်ႇၼီႈႁဝ်းၼၼ်ႉ ၼင်ႇႁိုဝ်ႁဝ်းတေလႆႈငိုၼ်းၶိုၼ်းၼႆႉ တေလႆႈႁဵတ်းၸိူင်ႉႁိုဝ် ဢၼ်တီႈႁဝ်းထုၵ်ႇၼီႈပိူၼ်ႈၼၼ်ႉ ၼင်ႇႁိုဝ်ႁဝ်းတေပေႇၼီႈပေႇၶွတ်ႇၼၼ်ႉ တေလႆႈႁဵတ်းၸိူင်ႉႁိုဝ် လႄႈၸိူင်ႉၼႆ ၵေႃႈထၢမ်ၵၼ်လွင်ႈၸိူင်ႉၼႆၶႃႈဝႃႈၼႃႇ။ ၵမ်းၼႆႉ ထီႉသၢမ်ၼႆႉ သမ်ႉတေၵႂႃႇထၢမ်လွင်ႈၵၢၼ်ငၢၼ်းၼေႃႈ၊ ၵၢၼ်ငၢၼ်းတေပဵၼ်ႁိုဝ်ပဵၼ်ႁႃ ယဝ်ႉၵေႃႈ လွင်ႈပၢႆးယူႇလီၸိူဝ်းၼႆႉၼႆဝႃႈၼႃႇ၊ ၶဝ်တေၵႂႃႇထၢမ်ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၵႂႃႇထၢမ်ၵႂႃႇတူၺ်းၼၼ်ႉၶႃႈၼႃႇၼေႃႈ၊ ၵႂႃႇတူၺ်း ၵႂႃႇႁၢင်ႈႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၶႃႈၼႃႇ ၼႂ်းတႆးႁဝ်းၶႃႈၵေႃႈ တေယုမ်ႇယမ်ၵၼ်ၼႃႇ၊ မၢင်ၸိူဝ်းၼႆႉ ၵႂႃႇၸူဝ်းသလႃႇ ႁဵတ်းဢၼ်ၼၼ်ႉဢၼ်ၼႆႉ တႆႈတဵၼ်းတႆႈဢၢင်း ႁဵတ်းၶွင်သႂ်ႇဝႃႈ သင်သင်ဝႃႈၸိူင်ႉၼႆ ၵေႃႈတေမီးၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမ်ႇႁူႉဝႃႈ ၸွင်ႇမၼ်းမီး ဢမ်ႇႁူႉၼေႃႈ။ လွင်ႈၸိူင်ႉၼႆ ၽႂ်မီးတူဝ်ထူပ်းၸိူင်ႉႁိုဝ်ၵေႃႈ ၸွႆႈသျႄးပၼ်လႆႈၼႃႇ။ ၵမ်းတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶႃႈၵေႃႈၶႂ်ႈပၼ်တၢင်းႁၼ်ထိုင် ယဝ်ႉၵေႃႈပၼ်တၢင်းၶႆႈၸႂ်ပီႈၼွင်ႉၶႃႈဢိတ်းၼိုင်ႈ။ မိူၼ်ၼင်ႇႁဝ်းၶႃႈၵႂႃႇတူၺ်းပေႇတၢင်ႇၵႃႇလႃႇ ၵႂႃႇတူတူင်းၶႃႈၼေႃႈ ၵႂႃႇတူၺ်းၵၢမ်ႇၸႃႇတႃႇႁဝ်းၸိူဝ်းၼႆႉ ပေႃးဝႃႈႁဝ်းၶႃႈၵႂႃႇတူၺ်းယဝ်ႉ မၼ်းလီၶႃႈၼေႃႈ ပိူၼ်ႈတၵ်ႉမႃးဝႃႈ လီ လီၼႃႇ လီၵူႈလွင်ႈ ပေႃးၼႆၸိုင် ဢၼ်ၼႆႉႁဝ်းၶႃႈၵေႃႈ လီဢဝ်မႃးသႂ်ႇၸႂ် ႁႂ်ႈၵေႃႈၸူမ်းၸွမ်း ပဵၼ်ႁႅင်းၸႂ် တႃႇတေသိုပ်ႇၽဝၸၢတ်ႈပၢၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ၶႃႈၶႂ်ႈပၼ်တၢင်းႁၼ်ထိုင်ဝႃႈ သင်ဝႃႈပီႈၼွင်ႉႁဝ်းၶႃႈၵႂႃႇတူၺ်းယဝ်ႉသေလႄႈ ပိူၼ်ႈတၵ်ႉဝႃႈဢမ်ႇလီၼႃႇ တၵ်ႉဝႃႈဢမ်ႇလီ ၽူဝ်သူၵေႃႈဢမ်ႇလီ မေးသူၵေႃႈဢမ်ႇလီ ဢၼ်ၼၼ်ႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ၵၢမ်ႇၵေႃႈဢမ်ႇလီ ဢလူဝ်း ဢမ်ႇလီသေမဵဝ်းၼႆ ဢၼ်ၼႆႉၼႆႉ ၶႃႈၶႂ်ႈယွၼ်းပၼ်ႁႅင်းပီႈၼွင်ႉၶႃႈဝႃႈ ယႃႇပေတူၵ်းၸႂ်ၶႃႈ၊ ယႃႇပေတူၵ်းၸႂ်၊ ယႃႇပေၸႂ်တူၵ်း၊ ယႃႇပေၵဵပ်းဢဝ်မႃးသႂ်ႇၸႂ် ႁႂ်ႈၵေႃႈပဵၼ်တၢင်းတုၵ်ႉၶ တုၵ်ႉယၢၵ်ႈ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းၼႆႉ ဢမ်ႇလီပဵၼ်ၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ႁဝ်းတူၺ်းဢမ်ႇလႆႈႁႃႉ၊ တူၺ်းလႆႈ၊ တူၺ်းဢဝ်တၢင်းမူၼ်ႈတၢင်းၵျေႃႇတၢင်းသိူဝ်းမၼ်း ႁဵတ်းၼႆၼႃႇၼေႃႈ။ ၵၢၼ်ႁဵတ်းသၢင်ႈၵူႈသမ်ႇသႅၼ်းပိူင်ၼႆႉ မၼ်းလုၵ်ႉမႃးတီႈလွင်ႈႁဵတ်းသၢင်ႈႁဝ်းၵူၺ်း၊ မၼ်းလုၵ်ႉမႃးတီႈမိုဝ်းႁဝ်း ပူၼ်ႉလီ လၢတ်ႈလီ ႁဵတ်းလီ ၼႄႉၼွၼ်းၶႃႈ။ ႁဝ်းၶႃႈတိုၼ်းတေလႆႈလွင်ႈလီၵူၺ်းၼႃႇ ၸွင်ႇၸႂ်ႈၶႃႈ။ ပေႃးပဵၼ်မေႃတူမၢင်ၵေႃႉတႄႉ ပိူၼ်ႈၵေႃႈလၢတ်ႈယူႇၼႃႇ၊ ပိူၼ်ႈတေလၢတ်ႈပႃးဝႃႈ ပေႃးဝႃႈမၼ်းလီၵေႃႈ ၵဵပ်းၵႂႃႇပဵၼ်ႁႅင်းၸႂ်ၼႃႇ၊ ပေႃးဢမ်ႇလီၵေႃႈ ယႃႇပေပေႃးသီးရီးယတ်ႉသင်ၼႆ ၶဝ်တေလၢတ်ႈႁႂ်ႈၼႆ။ ၵူၺ်းမၼ်းတေမီးမၢင်ၵေႃႉတီႈလွၵ်ႇငိုတ်ႈၶႃႈၼႃႇ၊ မၢင်ၵေႃႉလွၵ်ႇငိုတ်ႈမႃးပႃးၵေႃႈမီး ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်။ မိူၼ်ၸိူင်ႉၼင်ႇဝႃႈ ဢူၺ်း ပေႃးသူဢမ်ႇႁဵတ်းၼႆတႄႉ သူတေပဵၼ်ၼႆ တေပဵၼ်ၼႆၼႆၼႆ။ ဢၼ်ၼၼ်ႉတႄႉၵေႃႈ ႁဝ်းၵေႃႈဢမ်ႇၶႂ်ႈ ဢမ်ႇၸႂ်ႈဝႃႈၶႂ်ႈဝႃႈၽႂ်ၵေႃႈၶႃႈၼေႃႈ၊ ဢၼ်ၶႂ်ႈလၢတ်ႈတႄႉၵေႃႈဝႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉ ပၢႆးၸႂ်ႁဝ်းၶႃႈၼေႃႈ။ ပေႃးဝႃႈမၼ်းလီ ႁဝ်းၵေႃႈဢဝ်မႃးပဵၼ်ႁႅင်းၸႂ်ၶႃႈ။ ပေႃးဝႃႈမၼ်းဢမ်ႇလီၼႆ ႁဝ်းၵေႃႈယႃႇပေပေႃးသႂ်ႇၸႂ်ႁႅင်းၼႃႇ။ ပေႃးႁဝ်းၶႃႈႁဵတ်းလီ ဝူၼ်ႉလီ လၢတ်ႈလီ ႁဝ်းၶႃႈတိုၼ်းလႆႈလီၶႃႈ။ မိူၼ်ၸိူင်ႉၼင်ႇမၢင်ၵေႃႉ ၵမ်ႈၼမ်ၼေႃႈ တီႈပိူၼ်ႈၵႂႃႇၸူးတူၺ်း ၵႂႃႇႁၢင်ႈၸိူင်ႉၼႆၼႆႉ ၵေႃႈတေၵႂႃႇတူၺ်းလွင်ႈတၢင်းႁၵ်ႉၸိူင်ႉၼႆဢႃႈ။ မၢင်ၵေႃႉၼႆႉ ၵႆႉၵႆႉမီးၶႃႈၼေႃႈ ဢၼ်ပိူၼ်ႈဝႃႈ ဢူဝ်း မေႃတူၺ်းၶဝ် ပိူၼ်ႈတၵ်ႉဝႃႈ ဢမ်ႇမီးၵၢမ်ႇၽူဝ်ဝႃႈၼႆ ဢမ်ႇမီးၵၢမ်ႇၽူဝ် ဢမ်ႇမီးၵၢမ်ႇတၢင်းႁၵ်ႉ ၼႆၸိူင်ႉၼႆ တေၺႃးတၵ်ႉႁဵတ်းၼႆၵေႃႈ တေမီး ဢမ်ႇၸႂ်ႈၶႃႈ။ မိူဝ်ႈပွၵ်ႈၼိုင်ႈ ၶႃႈယၢမ်ႈထွမ်ႇ ဢၼ်ပဵၼ်ၽူႈႁူႉႁၼ်ၶဝ်ၶႃႈၼေႃႈ ပိူၼ်ႈၵေႃႈမႃးလၢတ်ႈၶႃႈ မႃးပၼ်တၢင်းၶႆႈၸႂ်ၼႂ်းလွင်ႈၼႆႉ။ ဢၼ်ၼၼ်ႉၼႆႉ ပေႃးဝႃႈလူင်းၵၢမ်ႇဢၼ်ဝႃႈၼႆႉ မၼ်းပဵၼ်ပွတ်းဢွၼ်ႇတွၼ်ႈၼိုင်ႈၼႂ်းၸၢတ်ႈပၢၼ်ႁဝ်းၵူၺ်းၼႆၶႃႈၼႃႇ။ မၼ်းပဵၼ်ပွတ်းဢွၼ်ႇတွၼ်ႈၼိုင်ႈၼႂ်းၸၢတ်ႈပၢၼ်ႁဝ်းၵူၺ်း။ မၼ်းဢမ်ႇၸႂ်ႈဝႃႈပဵၼ်ၸိူင်ႉၼႆယဝ်ႉ မၼ်းတေပဵၼ်ၸိူင်ႉၼႆ ဢမ်ႇၸႂ်ႈၼၼ်ၶႃႈၼႃႇၼေႃႈ။ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇၵႄႈလိတ်ႈတီႈတူဝ်ႁဝ်းႁႂ်ႈၼၼ်ႉၶႃႈၼႃႇၼေႃႈ၊ ၵႄႈလိတ်ႈတီႈတူဝ်ၸဝ်ႈၵဝ်ႇႁဝ်းၼႆႉ။ မိူၼ်ၸိူင်ႉၼင်ႇမၢင်ၵေႃႉတီႈဝႃႈ မီးၵၢမ်ႇတၢင်းႁၵ်ႉယဝ်ႉၵေႃႈ မီးၵေႃႉႁၵ်ႉယဝ်ႉၵေႃႈ ႁဵတ်းသင်လႄႈ ၵႆႉမီးပၼ်ႁႃၵၼ်ၼႆ။ ႁဝ်းလူဝ်ႇလႆႈၵႄႈတီႈပၼ်ႁႃတီႈႁဝ်းၼႆႉ သမ်ႉပဵၼ်ဢီႈသင်လႃႇ။ မိူၼ်ၸိူင်ႉၼင်ႇ ႁဝ်းၵေႃႈလူဝ်ႇလူတ်းယွမ်းလွင်ႈၶီႈပွင်ႉၶီႈလႃလူင်းႁႃႉ၊ လူဝ်ႇလူတ်းယွမ်းလွင်ႈၸႂ်ႁၢဝ်ႈၸႂ်ၵျၢမ်း ၸႂ်ပိတ်းၸႂ်ပွတ်းလူင်းႁႃႉၼႆ ႁဝ်းလူဝ်ႇလႆႈမႃးၵႄႈတီႈၼႆႈၼႆဝႃႈ ၶဝ်ဝႃႈႁဵတ်းၸိူင်ႉၼႆၶႃႈဝႃႈၼႃႇ။ ဢၼ်ၽူႈမီးတၢင်းႁူႉၶဝ် ပိူၼ်ႈပၼ်တၢင်းၶႆႈၸႂ်ၸိူင်ႉၼႆၼၼ်ႉၼႃႇၼေႃႈ။ ၶဝ်ၵေႃႈယႃႇပေၸႂ်တူၵ်းၶႃႈ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇမႃးၵႄႈလိတ်ႈတီႈတူဝ်ႁဝ်း မူၼ်ႉမႄးတီႈတူဝ်ႁဝ်း။ ပေႃးႁဝ်းႁဵတ်းလီ ႁဝ်းၵေႃႈတိုၼ်းတေလႆႈလီၵူၺ်းၼႆ ၶဝ်ဝႃႈႁဵတ်းၼႆၶႃႈ။ မိူၼ်ၸိူင်ႉၼင်ႇမၢင်ၵေႃႉ ဢၼ်ပိူၼ်ႈဝႃႈ ဢူဝ်း သူၼႆႉၵၢမ်ႇလီၼႃႇ ၵၢမ်ႇလီၼႃႇ တေမီးငိုၼ်းမီးၶွင် မီးငိုၼ်းမီးၶမ်း မီးၸူၵ်ႈမီးလၢပ်ႈၼႆ။ ပေႃးပီႈၼွင်ႉၶႃႈ ၵုမ်ႇၼွၼ်းႁႂ်ႈၵိၼ် ၼွၼ်းႁႂ်ႈၵိၼ်ၼႆ ဝူၼ်ႉတူၺ်းလေႃႇ ၸွင်ႇမၼ်းတေမီးၶႃႈ။ ပေႃးဝႃႈမိူဝ်ႈလႂ်တီႈႁဝ်းၶႃႈလုၵ်ႉမႃးႁဵတ်းယဝ်ႉ ႁဝ်းၸင်ႇမီး ၸွင်ႇမႅၼ်ႈၶႃႈႁိုဝ်။ တူၺ်းၵႃႈၼႆႉၵူၺ်း ယႃႇပေဝူၼ်ႉၼမ်လႄႈၶႃႈၼေႃႈ။ မႃးဢၢၼ်ႇတၢင်းႁၼ်ထိုင်ၶႃႈ ၵမ်းၼႆႉ ပေႃးလၢတ်ႈလူၺ်ႈလွင်ႈဢၼ်ၼႆႉၼႆႉ ပီႈၼွင်ႉၶႃႈလၢႆလၢႆၵေႃႈ သူၼ်ၸႂ်ယူႇၼႆၶႃႈၼေႃႈ။ မႃးဢၢၼ်ႇတူၺ်းၶႃႈၼႃႈ။ သၢႆးမွၵ်ႇႁွမ်ၶႃႈ ၵမ်း သၢႆးမွၵ်ႇႁွမ်ၶႃႈ ယူႇမိူင်းတႆးၶႃႈ မိူင်းထႆးၶႃႈ ပႂ်ႉထွမ်ႇတႃႇသေႇၶႃႈ။ ယိၼ်းလီယိၼ်းၸူမ်းၶႃႈ ပႂ်ႉထွမ်ႇၵူႈဝၼ်းၶႃႈၼေႃႈ။ မႄႈဝွၼ်းၼႆႉ ထွမ်ႇယူႇတီႈမႄႈဝွၼ်းၶႃႈ။ ဢေႃႈၶႃႈ။ ပၢၼ်ၵူၼ်းသၢႆၼီႈၼေႃႈ တႄႉမႃးလၢတ်ႈၼႄပၼ်ပႃးလွင်ႈလီႁူႉ လွင်ႈၸႂ်ႉသဵၼ်ႈတၢင်း ၼႂ်းမိူင်းတႆးၽွင်ႈၶႃႈ။ လွင်ႈၸႂ်ႉသဵၼ်ႈတၢင်းတီႈၼႂ်းမိူင်းတႆးၶႃႈ။ ဢေႃႈ ဢၼ်ၼႆႉၵေႃႈလီသူၼ်ၸႂ်ၶႃႈၼႃႈ။ ၶႃႈတေၶတ်းၸႂ်ႁႃၶေႃႈမုၼ်းႁႂ်ႈတေမႃးလၢတ်ႈၶႃႈၼႃႈ။ တေမႃးလၢတ်ႈၼႄပီႈၼွင်ႉၶႃႈ ၵမ်းလိုၼ်းၶႃႈၼႃႈ။ ယိၼ်းၸူမ်းတီႈလၢတ်ႈမႃးၶႃႈ။ ၶေႃႈထီႉၼိုင်ႈၶႃႈၼေႃႈ မွၵ်ႇၵွၼ်ႇတႆးၼႆႉ တႅမ်ႈမႃးဝႃႈ မၢၼ်ႇမႅၼ်ႈၵေႃႈမီးၽွင်ႈယူႇ မၼ်းၵေႃႈတေ ဢေႃႈ ၶေႃႈၵႂၢမ်းၶိုၼ်ႈၵႂႃႇဝႆးၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မေႃတူၺ်းတေမီး 30%၊ မေႃၶႃႈလၢမ်းတေမီး 70% ၼႆၶႃႈဝႃႈၼေႃႈ။ ဢေႃႈၶႃႈ တေႁဵတ်းသင်ၵေႃႈ ႁႂ်ႈၸႂ်ႉသတိၼႆၶႃႈ။ ဢေႃႈၶႃႈ ၸႂ်ႈၶႃႈဢေႃႈ။ ၼႃႇ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ တွင်ႈတၵ်ႉမႃးလႆႈၶႃႈၼေႃႈ၊ ပၼ်တၢင်းႁၼ်ထိုင်မႃးလႆႈၶႃႈ။ ပီႈၸၢႆးလၢဝ်တႆး တႅမ်ႈမႃးဝႃႈ မိူဝ်ႈပႆႇယၢမ်ႈတႄႉ ဢမ်ႇယုမ်ႇၶႃႈ၊ ဝၢႆးၸၢမ်းၸူးတူၺ်း ယုမ်ႇ 80% တၵ်ႉမၢၼ်ႇၼႃႇလႄႈ ဢူဝ်ႈ ဝႃႈၼၼ်ၶႃႈၼေႃႈ။ မၢင်ၸိူဝ်းၵေႃႈယုမ်ႇ။ မႃးထႅင်ႈၵေႃႉၼိုင်ႈၶႃႈၼႃႇ။ ပီႈသၢႆမွၵ်ႇႁွမ်ႁဝ်း ၸူးတူၺ်းလၢႆပွၵ်ႈယဝ်ႉၶႃႈ၊ တၢင်းႁူႉၾၢႆႇပေႇတၢင်ႇ ၼမ်တႄႉၶႃႈၼေႃႈ။ ဢႃႇ လူဝ်ႇ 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 ဝႃႈၸိူင်ႉၼၼ်ထႅင်ႈ။ တီႈတႄႉမၼ်းၼႆႉၶႃႈၼႃႇ ၶႃႈသၢႆမွၵ်ႇႁွမ် တေလၢတ်ႈၼႄပၼ်ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇၶႃႈ ဢမ်ႇၸႂ်ႈဢႃႇ ပေႃးဝႃႈၶႃႈၸတ်းလၢႆးၵၢၼ်ယဝ်ႉၼေႃႈ ၸတ်းလၢႆးၵၢၼ် 10 မူင်း တေႃႇထိုင် 11 မူင်းၼေႃႈ။ ပေႃးမိူင်းႁဝ်းၵေႃႈ 9 မူင်းၶိုင်ႈ တေႃႇထိုင် 10 မူင်းၶိုင်ႈ ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ၶၢဝ်းယၢမ်းၼႆႉ မၼ်းတေတၼ်းမွၵ်ႈ တေႃႇထိုင်တဵင်ႈဝၼ်းၼႆႉၶႃႈၼႃႇ။ တေႃႇထိုင်တဵင်ႈဝၼ်းၵေႃႈ တေမီးယူႇ 1 ၸူဝ်ႈမူင်းၶႃႈၼေႃႈ။ 1 ၸူဝ်ႈမူင်းၼႆႉ ၶႃႈၵေႃႈတေႁႃၶေႃႈမုၼ်းၶၢဝ်ႇ တီႈတေဢၢၼ်ႇၶၢဝ်ႇတဵင်ႈဝၼ်း။ ပေႃးၶၢဝ်းယၢမ်းလိူဝ်မွၵ်ႈ 20 မိၼိတ်ႉၼႆ ၶႃႈတေလဵပ်ႈႁဵၼ်းၼႃႇ။ ၶႃႈၵေႃႈ ဢမ်ႇၸႂ်ႈဝႃႈ ၸတ်းလၢႆးၵၢၼ်မဵဝ်းလဵဝ်၊ ၶႃႈၵေႃႈ လဵပ်ႈႁဵၼ်းတႃႇသေႇ ၵူႈဝၼ်းၼႃႇၶႃႈ။ ၶႃႈလဵပ်ႈႁဵၼ်းၵူႈမဵဝ်းဢႃႈ ၵူႈလွင်ႈလွင်ႈဢႃႈ။ ဢၼ်တီႈၶႃႈထွမ်ႇၼႆႉ ၼိုင်ႈၼႆႉ ၶႃႈတေထွမ်ႇ ဢၼ်ပဵၼ်ဢႃႇၸၢၼ်ႇ ၶူးသွၼ်ၶဝ် တီႈၶဝ်သွၼ်ၵဵဝ်ႇၵပ်းပႃးလွင်ႈ ၵၢၼ်ႁႃၵိၼ်လဵင်ႉတွင်ႉၼႃႇ၊ ၵၢၼ်ႁႃၵိၼ်လဵင်ႉတွင်ႉ ငဝ်းလၢႆးပၢႆးမၢၵ်ႈမီး ငဝ်းလၢႆးၵၢၼ်ႁႃၵိၼ်လဵင်ႉတွင်ႉ ၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈ ႁဝ်းတေလႆႈသတိၸိူင်ႉႁိုဝ်ၼႆ မိူၼ်ၸိူင်ႉၵႆႉမႃးလၢတ်ႈၼႄပၼ်ပီႈၼွင်ႉၶႃႈၼႆႉ ၶႃႈတေၸိူၵ်ႈထွမ်ႇဢၼ်ၼႆႉၼႃႇ၊ ၸိူၵ်ႈထွမ်ႇဢၼ်ၼႆႉႁေ ပေႃးယဝ်ႉၵေႃႈ ၶႃႈတေၸိူၵ်ႈထွမ်ႇပႃးလွင်ႈ မိူၼ်ၸိူင်ႉၼင်ႇ ဢၼ်ထႅၵ်ႉၼူဝ်ႇလူဝ်ႇၵျီႇၸိူဝ်းၼႆႉၵေႃႈ လူဝ်ႇလႆႈထွမ်ႇပႃးဢိတ်းၶႃႈၼႃႇ၊ ထွမ်ႇပႃးဢိတ်း ထွမ်ႇၼႃႇၼေႃႈ။ မၢင်ပွၵ်ႈၵေႃႈ ပိုတ်ႇႁႂ်ႈထွမ်ႇၸိူင်ႉပီႈၼွင်ႉၶႃႈၼႆႉ ပိုတ်ႇဝႆႉႁေၵေႃႈ ႁဵတ်းၶဝ်ႈႁဵတ်းၽၵ်းႁဵတ်းသင်ၵေႃႈ ထွမ်ႇၵႂႃႇၸွမ်း ထွမ်ႇၵႂႃႇၸွမ်း ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉထွမ်ႇပဵၼ်တၢင်းႁူႉၼၼ်ႉၼႃႇၼေႃႈ။ ယဝ်ႉၵေႃႈထွမ်ႇလွင်ႈတၢင်းႁၵ်ႉတၢင်းပႅင်းၸိူဝ်းၼႆႉၶႃႈၵေႃႈထွမ်ႇၼႃႇ။ တၢင်းႁၵ်ႉတၢင်းပႅင်းၼႆႉ တေပဵၼ်ႁိုဝ်သင်ၸိူင်ႉၼႆၼၼ်ႉၼႃႇၼေႃႈ၊ တၢင်းႁူႉၵဵဝ်ႇၵပ်းလွင်ႈတၢင်းႁၵ်ႉတၢင်းပႅင်း လႄႈၸိူဝ်းၼႆႉ ႁူမ်ႈပႃးထိုင်ၵၢၼ်မိူင်းၵၢၼ်သိုၵ်းၸိူဝ်းၼႆႉ ထွမ်ႇဢိတ်းဢိတ်းဢွတ်း ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ပေႃးၶၢဝ်းယၢမ်းတၼ်းတၼ်းၶႃႈၼေႃႈ၊ ၶၢဝ်းယၢမ်းတၼ်းတၼ်းၵေႃႈ ၶႃႈၵေႃႈၸိူၵ်ႈတူၺ်းၶႃႈၼႃႇ တီႈဢၼ်ပိူၼ်ႈတူလူင်းၶႃႈ။ ၵေႃႈၶႃႈ ဢမ်ႇၸႂ်ႈဝႃႈၵႂႃႇတူၺ်းတီႈ ၵႂႃႇႁႃပိူၼ်ႈၸႂ်ႈၼႃႇ၊ တူၺ်းၼိူဝ်ဢွၼ်ႇလၢႆးၼႆႉ မၼ်းတေမီး ဢမ်ႇၸႂ်ႈပိူၼ်ႈမႃးလၢတ်ႈသင်သင်ႁဵတ်းၼႆ ႁဵတ်းၼႆၶႃႈ။ ပီၼႆႉတေပဵၼ်ႁိုဝ် ယဝ်ႉၵေႃႈ မၼ်းတေမီးၸိူင်ႉၼႆၶႃႈၼႃႇ၊ ဢၼ်တီႈႁဝ်းၶႃႈတူၺ်းၼႆႉ ႁဝ်းၶႃႈတူၺ်း မိူၼ်ၼင်ႇပီမႂ်ႇယဝ်ႉၼႆ ၼႂ်းသိုဝ်ႇၶၢဝ်ႇပိူၼ်ႈၵေႃႈဢွၵ်ႇၶႃႈလူးၼေႃႈ၊ ပီမႂ်ႇယဝ်ႉ ပီၵိူတ်ႇဢၼ်ၼႆႉ တေပဵၼ်ႁိုဝ်ပီၼႆႉၼႆ မိူၼ်ၸိူင်ႉပီၼႆႉၼႆႉ ပဵၼ်ပီၶၢၼ်ၶႃႈၼႃႇၼေႃႈ၊ ၵႂၢမ်းတႆးတႄႉ ပီသိူဝ်ၶႃႈၼေႃႈ၊ ပီၼႆႉၼႆႉပဵၼ်ပီသိူဝ်။ ပေႃးဝႃႈႁဝ်းၶႃႈမႃးၼပ်ႉသွၼ်ႇ ၵဵဝ်ႇၵပ်းလွင်ႈဝၼ်းလိူၼ်ပီၼႆႉၶႃႈၼႃႇ ပီႈၼွင်ႉၶႃႈ မၼ်းလီသူၼ်ၸႂ်ထႅင်ႈဢၼ်ၼိုင်ႈၼႆႉ မိူဝ်ႈလဵဝ် ၽူႈထွမ်ႇလၢႆးၵၢၼ်ႁဝ်းၶႃႈ မီး 400 ပၢႆ။ ၶႃႈထၢမ်တူၺ်းပီႈၼွင်ႉၶႃႈ၊ ပီႈၼွင်ႉၶႃႈ ၵိူတ်ႇပီသင်ၼႆ ပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းႁူႉပီၵိူတ်ႇတူဝ်ၸဝ်ႈၵဝ်ႇၼႃႇ။ တူဝ်ၸဝ်ႈၵဝ်ႇၵိူတ်ႇပီဢီႈသင်ၼႆ ႁူႉ မၼ်းတေမီးပီသိူဝ် ပီၼူ ပီမႃႉ ပီပႄႉ ပီၵႆႇ ပီငူးလဵၵ်ႉ ပီငူးယႂ်ႇ ၸိူဝ်းၼႆႉၼႃႇ မၼ်းတေမီး ဢမ်ႇၸႂ်ႈၶႃႈ။ ၵမ်းၼႆႉ ပေႃးဝႃႈပိူၼ်ႈၵႂႃႇႁဵတ်းၵုသူဝ်ႇတၢင်းလီၼႆ လၢႆလၢႆၵေႃႉ ပိူၼ်ႈၵေႃႈတေၵႆႉဢုပ်ႇၵၼ်ဝႃႈ ဢေႃႈ ႁဝ်းၵႂႃႇႁဵတ်းတၢင်းလီတီႈၵွင်းမူး ၵွင်းမူး ဝတ်ႉၵျွင်း တီႈဢၼ်ပဵၼ်ပီၵိူတ်ႇႁဝ်းၼႆ ပီႈၼွင်ႉၶႃႈ တေယၢမ်ႈၵႆႉငိၼ်းပိူၼ်ႈဝႃႈၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵမ်းၼႆႉ ပီႈၼႆႉ ပီႈၼွင်ႉတႆးႁဝ်းၶႃႈၼႆႉ ႁဝ်းၶႃႈတေမီးၵႂၢမ်းထၢမ်ဝႃႈ ဢေႈ တူဝ်ၵဝ်ႇႁဝ်းၼႆႉ ၵိူတ်ႇပီသင် ႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ လွႆသုထဵပ်ႈၼႆႉၶႃႈၼႃႇ မႄႈသပိတ်ႈၵဵင်းမႂ်ႇ လွႆသုထဵပ်ႈၼႆႉ ပဵၼ်ပီပႄႉၼေႃႈ၊ ပဵၼ်ၵွင်းမူးထၢတ်ႈ တွၼ်ႈတႃႇၵူၼ်းၵိူတ်ႇပီပႄႉ ႁဵတ်းၼႆၶႃႈ၊ ပဵၼ်ပီပႄႉ။ ၵမ်းၼၼ်ႉလႄႈ ၵူၼ်းတီႈၵိူတ်ႇပီပႄႉၶႃႈ ၸိူဝ်းၼႆႉ ပိူၼ်ႈၵေႃႈတေၵႂႃႇဝႆႈ ႁဵတ်းၼႆၶႃႈၼႃႇ၊ ပေႃးပဵၼ်ပီႈၼွင်ႉထႆးၶဝ် သင်ၶဝ်ၸိူဝ်းၼႆႉ။ မိူၼ်ၼင်ႇ သူၺ်ႇတၵုင်ႇ တီႈတႃႈၵုင်ႈၼႆႉ လႅပ်ႈတေပဵၼ်ပီမႃႉၶႃႈ၊ ပေႃးဝႃႈၶႃႈတွင်းၽိတ်း။ ဢၼ်ၼႆႉ ပီၵိူတ်ႇၼၼ်ႉၶႃႈၼႃႇၼေႃႈ၊ ပီၵိူတ်ႇ လႃးသီၵိူတ်ႇ ၸိူဝ်းၼႆႉၶႃႈ၊ လိူၼ်ၵိူတ်ႇ ဝၼ်းထီႉၵိူတ်ႇ ၶၢဝ်းယၢမ်းၵိူတ်ႇ ၸိူဝ်းၼႆႉ။ ၵမ်းၼႆႉ ပီႈၼွင်ႉႁဝ်းၶႃႈ ၽႂ်လႆႈတီႈႁူႉၶႃႈၼႃႇဝႃႈ ပီၵိူတ်ႇတူဝ်ၵဝ်ႇပဵၼ်ပီသင်ၼႆ လၢတ်ႈၼႄမႃးၶႃႈၼႃႇ။ ဢမ်ႇၶႂ်ႈလၢတ်ႈၵေႃႈ လၢတ်ႈဝႃႈ ႁဝ်းႁူႉၼႆ သင်သင်ၼႆ လၢတ်ႈမႃးလႆႈ။ မၢင်ပွၵ်ႈမႃးၼႆႉ ၼႂ်းပီႈၼွင်ႉတႆးႁဝ်းၶႃႈၼႆႉ ႁဝ်းၸႂ်လဵၵ်ႉမွင်ၸႂ် ႁဝ်းတမ်ႇၼွႆႉမွင်ၸႂ် တီႈဝႃႈ ဢေႈ ႁဵတ်းသင်လႄႈ ႁဝ်းဢမ်ႇမီးမိူၼ်ပိူၼ်ႈ ႁဵတ်းၼႆ ဢမ်ႇၸႂ်ႈ။ မၢင်ၵေႃႉတေမီးၵႂၢမ်းထၢမ်ၶႃႈၼႃႇ။ ႁဝ်းၶႂ်ႈႁူႉပီၵိူတ်ႇႁဝ်း ၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆ ႁဝ်းဢမ်ႇမီးဢူင်ႇ ၼႂ်းတႆးႁဝ်းၼႆႉ ႁဝ်းဢမ်ႇႁူႉလူင်ၼႆ။ ၵူၺ်းမၢင်တီႈၼႆႉ တေႁူႉယူႇၼေႃႈ၊ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ တၢင်းပွတ်းႁွင်ႇ ထုင်ႉမၢဝ်း ၸိူဝ်းပုၼ်ႉ ၸွင်ႇမႅၼ်ႈၶႃႈ။ ဢၼ်ၶႃႈၶႂ်ႈလၢတ်ႈၼႆႉတႄႉ ပီႈၼွင်ႉၶႃႈ ယႃႇပေၸႂ်လဵၵ်ႉၶႃႈၼႃႇ၊ ယႃႇပေၸႂ်လဵၵ်ႉၸႂ်ၼွႆႉႁင်။ ၶႂ်ႈလၢတ်ႈဝႃႈ ၼႂ်းတႆးႁဝ်းၵေႃႈမီး။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်း ၼႂ်းတွၼ်ႈၶွင် ပီလိူၼ်ဝၼ်းၵိူတ်ႇ ဝၼ်းလိူၼ်ပီၵိူတ်ႇ ယဝ်ႉၵေႃႈ ၶဝ်သင် ပီလိူၼ်ဝၼ်းတႆး ပီလိူၼ်ဝၼ်းတႆး ပေႃးႁဝ်းၶႃႈလဵပ်ႈႁဵၼ်းၼႂ်းတွၼ်ႈၼႆႉၼႆ ဢၼ်ပဵၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ ၽူႈႁူႉႁၼ် ၽူႈမီးပိင်ႇၺႃႇႁဝ်းၶႃႈ ၶဝ်ၸဝ်ႈၼႆႉ ၶဝ်ႁဵတ်းဝႆႉပၼ်ႁႃႉ ၶဝ်တႅမ်ႈဝႆႉပၼ်ၼေႃႈ ၼႃႇ။ မိူၼ်ၼင်ႇပီ မိူၼ်ၼင်ႇလိူၼ်ၶႃႈၼေႃႈ 12 လိူၼ် 12 လိူၼ် ၸွမ်းၼင်ႇတီႈဢၼ်ပိူၼ်ႈမီးၸိုဝ်ႈလိူၼ်ၼၼ်ႉၼႃႇ တႆးႁဝ်းၵေႃႈမီးၶႃႈၼႃႇ တႆးႁဝ်းၵေႃႈမီးဢႃႈ။ မႄႈပီႈလုၵ်ႈပီႈ သင်သင်ပဵၼ်ႁိုဝ်ၸိူင်ႉႁိုဝ်ၼႆ မၼ်းမီးယူႇၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢိင်ၼိူဝ်ႁဝ်းၶႃႈၼႆႉ ပေႃးဝႃႈသိုဝ်ႈသိုဝ်ႈၵေႃႈ ငဝ်းလၢႆးဝၢၼ်ႈမိူင်းၶႃႈၼေႃႈ၊ ဝၢၼ်ႈမိူင်းမၼ်းသုၵ်ႉသုၵ်ႉယုင်ႈယုင်ႈႁေ သင်သင်ႁေၼႆ ၽႂ်ၵေႃႈဢမ်ႇတၼ်းလႆႈပူၵ်းပွင်ဝႃႈသင်ဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တီႈတႄႉမၼ်းၼႆႉ ၵူႈသမ်ႇသႅၼ်းပိူင်ၼႆႉ ႁဝ်းၶႃႈမီးမိူၼ်ပိူၼ်ႈမူတ်း ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈလၢတ်ႈၼႄပၼ်ပီႈၼွင်ႉၶႃႈဝႃႈ ယႃႇပေၸႂ်လဵၵ်ႉၼႆၶႃႈၼေႃႈ။ ဢဝ် မၼ်းတေမီးၸိူင်ႉၼႆႁေ ယဝ်ႉၵေႃႈ မၢင်ပွၵ်ႈၵေႃႈ တူၺ်းလဵၼ်ႈလဵၼ်ႈ ႁၼ်ၸိူင်ႉၼႆ မၼ်းၵေႃႈမီးၼၼ်ႉၶႃႈၼေႃႈ။ မၢင်ပွၵ်ႈၼႆႉ ငဝ်ငဝ် တူၺ်းလဵၼ်ႈလဵၼ်ႈၼႆ ၼိူဝ်ဢွၼ်ႇလၢႆးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ပီမူ မၢင်ၵေႃႉၼႆႉၵေႃႈ ႁူႉယူႇၶႃႈၼေႃႈ ဝၼ်းၵိူတ်ႇ ပီၵိူတ်ႇတူဝ်ၵဝ်ႇ ပီမူၼႆ ၸိူင်ႉၼႆၶႃႈၼႃႇ။ ပီမူ ပီဝူဝ်းၼႆ ဢၼ်ၼႆႉၵေႃႈလီၶႃႈ။ မၼ်းတေမီး ပေႃးဝႃႈႁဝ်းၶႃႈမႃးတူၺ်းၽတ်ႉၽဵင်ႇၼႆ မိူဝ်ႈဢွၼ်တၢင်းၼႆႉ မိူင်းတႆးႁဝ်းၶႃႈၼႆႉၵၼ်ၼေႃႈ ပေႃးဝႃႈမႃးလူၺ်ႈလွင်ႈၵၢၼ်သိုၵ်းၵၢၼ်သိူဝ် ဝၢၼ်ႈမိူင်းသုၵ်ႉၼႆႉၵေႃႈ မၼ်းၵေႃႈသုၵ်ႉသၵ်ႉမႃးႁိုင်ၼႃႇၼေႃႈ လၢႆၸူဝ်ႈလၢႆပၢၼ်ၼႆႉ။ မိူဝ်ႈၽွင်း မိူဝ်ႈဢွၼ်တၢင်းၼႆႉ 20 ပီ 30 ပီၼႆႉ မၼ်းတေပဵၼ်တၢင်းမိူင်းတႆးပွတ်းၸၢၼ်းၶႃႈၼေႃႈ။ မိူင်းတႆးပွတ်းၸၢၼ်းၼႆႉ သုၵ်ႉယုင်ႈၼႃႇ။ မၢင်ၵေႃႉၼႆႉ ယႃႇပေဝႃႈပီၵိူတ်ႇလႃႈ ဝၼ်းလိူၼ်ပီၵိူတ်ႇတူဝ်ၸဝ်ႈၵဝ်ႇၵူၺ်းၵေႃႈ သမ်ႉပေႃးဢမ်ႇတွင်းႁဵတ်းၼႆၶႃႈ။ မၼ်းဢမ်ႇတၼ်းလႆႈတႅမ်ႈလႆႈမၢႆလႆႈႁၢင်ႈဝႆႉႁဵတ်းၼႆၼႃႇၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇတၢင်းပွတ်းႁွင်ႇ ပွတ်းဢွၵ်ႇဝႃႈၸိူင်ႉၼႆတႄႉၵေႃႈ လႅပ်ႈတေၼေႃႈ မၢင်ၵေႃႉလႆႈၵႂႃႇၵိူတ်ႇႁူင်းယႃ မီးဝၼ်းလိူၼ်ပီၵိူတ်ႇၸႅင်ႈလႅင်းႁဵတ်းၼႆၵေႃႈမီးၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတွၼ်ႈၼိုင်ႈႁေ ဢူဝ်ႈ လၢတ်ႈၵႂႃႇလၢတ်ႈမႃး ၵႂႃႇထိုင်တွၼ်ႈလႂ်ဢမ်ႇႁူႉၶႃႈၼႆႉၼေႃႈ။ ပီ 2021 ဢၼ်ပူၼ်ႉမႃးၼႆႉ ပဵၼ်ပီသင်ၶႃႈ။ ပီ 2021 ဢၼ်ပူၼ်ႉမႃးၼႆႉ ပဵၼ်ပီသင်ၼႆၼေႃႈ။ ဢၼ်ၼႆႉ ၽႂ်ႁူႉၸွႆႈလၢတ်ႈပၼ်ဢိတ်းၶႃႈၼႃႇၶႃႈ ပေႃးလိုမ်းဢဝ်တႄႉ။ ဢေႃႈၶႃႈ မၢင်ၵေႃႉၵေႃႈ ၵိူတ်ႇပီပၢင်တၢႆးၼႆၶႃႈၼေႃႈ၊ မၢင်ၵေႃႉပီၵႆႇ။ ဢေႃႈၶႃႈ မိူဝ်ႈလဵဝ်တႄႉၵေႃႈ ပဵၼ်ပီသိူဝ်ၼႆၶႃႈၼႃႇ။ ထုင်ႉမိူင်းတႆးႁၢင်ႈလီၼေႃႈ တႅမ်ႈမႃးဝႃႈ ၶႃႈထၢမ်ပီႈသၢႆမွၵ်ႇႁွမ် လွင်ႈၼိုင်ႈၶႃႈဝႃႈ လွင်ႈတေႃႇဝႂ်ၶပ်းၶီႇၼႆႉ ဢေႃႈၼေႃႈ ပဵၼ်သင်ၶဝ်ပၼ်ဢႃႇယုမၼ်းပွတ်းပွတ်းၵူၺ်းၶႃႈလႃႇၼေႃႈ။ ပီၵၢႆလႆႈ 1 ပီၵူၺ်းၶႃႈ၊ ပီၼႆႉသမ်ႉလႆႈ 2 ပီ၊ မိူဝ်ႈတႄႇၸႃႉလႆႈ 5 ပီ။ ဢေႃႈ ဢၼ်ၼႆႉၼႆႉ ပဵၼ်ယွၼ်ႉပိူဝ်ႈဝႃႈ ၸႂ်ႉၽၢတ်ႉသပွတ်ႉၶႃႈယဝ်ႉ။ ဢၼ်ပေႃးၸႂ်ႉၽၢတ်ႉသပွတ်ႉၼႆႉ တေလႆႈၸိူင်ႉၼၼ်ၼေႃႈၶႃႈၼေႃႈ။ ၶဝ်ဢဝ်ၸွမ်းဢႃႇယုဝီႇသႃႇလႄႈ ဝႂ်ႁဵတ်းၵၢၼ်ဝႃႈႁဵတ်းၼႆၶႃႈဝႃႈ ပေႃးပဵၼ်ၽၢတ်ႉသပွတ်ႉၶႃႈၼႃႇ။ ပေႃးဝႃႈမႃးၵူၼ်း တွၼ်ႈတႃႇၵူၼ်းတီႈၸႂ်ႉၽၢတ်ႉသပွတ်ႉၵေႃႈ မၼ်းပေႃးမၼ်ႈၵိုမ်းၶႃႈ။ ဢီႈသင်ၵေႃႈ ၶဝ်လႅၵ်ႈလၢႆႈလီလီၶႃႈၼေႃႈ။ မိူၼ်ၸိူင်ႉၼင်ႇဝႂ်ႁဵတ်းၵၢၼ်ၵေႃႈ ပီၼႆႉၵေႃႈ သမ်ႉပေႃးလႅၵ်ႈလၢႆႈထႅင်ႈဢဝ်ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ မၢင်ၵေႃႉၵိူတ်ႇဝၼ်းဢႃးတိတ်ႉၶႃႈ ၼႆၶႃႈၼေႃႈ။ မႄႈမေႃတူၺ်းပၼ်ဢိတ်းၼိုင်ႈ။ မိူဝ်ႈၼႆႉ ဢမ်ႇၸႂ်ႈမႄႈမေႃၶႃႈၼႃႇ မႃးလၢတ်ႈၼႄၸိူင်ႉၼႆၵူၺ်းၼႆၶႃႈ။ ဢေႃႈၶႃႈ ပီ 1988 ၼႆႉ ပဵၼ်ပီသင်ၶႃႈၼေႃႈ ဝႃႈပီၵိူတ်ႇၵွင်းမူးသူၺ်ႇတၵုင်ႇၼၼ်ႉ ဢဝ်ပီတႄႉမၼ်းဝႃႈၶႃႈ။ ဢၼ်ၼႆႉမၼ်းယူႇတီႈပီၵိူတ်ႇႁဝ်းၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶႃႈထၢမ်မႃး ၶႃႈဢမ်ႇၸၢင်ႈတူၺ်းပၼ်တိူဝ်ႉၶႃႈၼေႃႈ ယွၼ်ႉပိူဝ်ႈမၼ်းတေၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆ။ ပေႃးဝႃႈႁဝ်းၶႃႈမီးဢိၼ်ႇထႃႇၼႅတ်ႉတႄႉ ၶဝ်ႈၵႂႃႇထၢမ်ၼႂ်းဢိၼ်ႇထႃႇၼႅတ်ႉၵေႃႈႁူႉဝႃႈ တွၼ်ႈတႃႇပီႈၼွင်ႉႁဝ်းၶႃႈတီႈဢၼ်မေႃလိၵ်ႈထႆးၶႃႈၼေႃႈ ပီႈၼွင်ႉၶႃႈၵႂႃႇတႅမ်ႈဝႃႈ ပပ်ႉယဵမ်ႈဝၼ်းပၢၵ်ႇပီ ၵႂၢမ်းထႆးၵေႃႈ ပฏิทิน 100 ปี ၼႆၼႃႇၶႃႈ။ ယဝ်ႉပီႈၼွင်ႉၶႃႈၵႂႃႇတဵၵ်းတီႈၶူႈၵိူတ်ႇပီႈၼွင်ႉၶႃႈၼႃႇ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈတွင်းလႆႈဝႃႈ ႁဝ်းၼႆႉ ႁဝ်းတွင်းလႆႈဝႃႈ မႄႈႁဝ်းလၢတ်ႈဝႃႈ ႁဝ်းၵိူတ်ႇဝၼ်းၸၼ် ပီ 1998 ႁဝ်းၶႂ်ႈႁူႉဝႃႈ ႁဝ်းပဵၼ်ၵူၼ်းဝၼ်းထီႉသင် ႁဵတ်းၼႆဢမ်ႇၸႂ်ႈဢႃႈ။ ႁဝ်းၵိူတ်ႇဝၼ်းၸၼ် လိူၼ်ၸဵင်မႂ်ႇ 1 ၶမ်ႈ ၼႆၼေႃႈ တူဝ်ယၢင်ႇပိူင်တႅၵ်ႈမၼ်း။ မိူဝ်ႈလဵဝ်ၼႆႉ ဢႃႇယုလႆႈ 20 ၶႂ်ႈႁူႉဝႃႈ တူဝ်ၸဝ်ႈၵဝ်ႇၼႆႉ ၵိူတ်ႇမႅၼ်ႈဝၼ်းထီႉသင် ၶႂ်ႈႁူႉတႅတ်ႈတေႃးဝၼ်းလိူၼ်ပီၵိူတ်ႇတူဝ်ၵဝ်ႇၼႆ ပီႈၼွင်ႉၶႃႈ ၵႂႃႇတူၺ်းတီႈ ၼႃႈ ပฏิทินပၢၵ်ႇပီၼႆ ၸိူင်ႉၼၼ်ၶႃႈၼႃႈ။ ပေႃးဝႃႈႁဝ်းၶႃႈၵႂႃႇတူၺ်းတီႈၼၼ်ႈၼေႃႈ မၼ်းတေဢွၵ်ႇမႃးၸႅင်ႈလႅင်းၶႃႈ၊ မၼ်းတေလၢတ်ႈၼႄတႅၵ်ႇလႅင်းဝႃႈ ဝၼ်းၸၼ် လိူၼ်ၸဵင်မႂ်ႇ 1 ၶမ်ႈ မႅၼ်ႈၺႃးလိူၼ်ဢၼ်ၼႆႉ ပီဢၼ်ၼႆႉ ႁဵတ်းၼႆၶႃႈ၊ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးဢုပ်ႇမႃးလၢတ်ႈမႃး ၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ဝႃႈ ၵူၼ်းတီႈဢၼ်ၸိူၵ်ႈတူၺ်းပေႇတၢင်ႇၵလႃးၼႆႉ ၼၢင်းယိင်းၼႆႉ ၼမ်လိူဝ်ၽူႈၸၢႆးၶႃႈဝႃႈ။ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ ႁူဝ်ပၢၵ်ႇလႄႈ 70 လုၵ်ႈၵွၼ်ႇၼႆၶႃႈၼေႃႈ။ ဢၼ်ၼႆႉ ဢၼ်ၶႂ်ႈပၼ်တၢင်းႁၼ်ထိုင်ထႅင်ႈတႄႉၵေႃႈ ၸိူင်ႉတီႈႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇတူၺ်း ၵႂႃႇတူၺ်းႁေ ဢဝ်တၢင်းမူၼ်ႈတၢင်းသိူဝ်းမၼ်းၶႃႈၼႃႇၼေႃႈ။ မၼ်းၵေႃႈပဵၼ်တၢင်းၵျေႃႇဢၼ်ၼိုင်ႈၶႃႈၼႃႇ။ မၢင်ၵေႃႉၼႆႉၵေႃႈ မၢင်ပွၵ်ႈၼႆႉ ႁဵတ်းၵၢၼ်ဢဝ်သင်ဢဝ်ၼႆၵေႃႈ တူၺ်းလဵၼ်ႈလဵၼ်ႈႁေၼႆ မၼ်းၵေႃႈမီးတၢင်းသိူဝ်းၶႃႈ။ မၼ်းတေမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တီႈပိူၼ်ႈမႃးလၢတ်ႈ ပီၼႆႉတေပဵၼ်ႁိုဝ် ပီၼႆႉပဵၼ်ႁိုဝ် လိူၼ်ၼႆႉပဵၼ်ႁိုဝ် ဢၼ်ၶဝ်ဝႃႈလႃႇသီႇဝႃႈ ဝၼ်းဝႃႈၼႆ ပဵၼ်မဵဝ်းၼိုင်ႈ။ ၵႄႈပေႃးဝႃႈႁဝ်းၶႃႈၵႂႃႇတူၺ်း မိူၼ်ၸိူင်ႉဝႃႈ တူၺ်းၽၢႆႉ တူၺ်းႁၢင်ႈႁႃႉၼႆလႄႈၵေႃႈ ပဵၼ်မဵဝ်းၼိုင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပဵၼ်ဝႆႉႁဵတ်းၼႆၶႃႈ။ ၵေႃႈတူၺ်းယဝ်ႉၵေႃႈ ႁႂ်ႈပဵၼ်တၢင်းသိူဝ်းၼၼ်ႉၼႃႇ။ ဢၼ်လႂ်တီႈဢမ်ႇလီ ႁဝ်းၵေႃႈယႃႇပေဢဝ်မႃးသႂ်ႇၸႂ်။ လူဝ်ႇဝူၼ်ႉၸိူင်ႉၼႆၵူၺ်းလႄႈၶႃႈၼႃႇ။ ပေႃးဢဝ်မႃးသႂ်ႇၸႂ်ၼႆ ဢမ်ႇလႆႈၶႃႈ တုၵ်ႉၶၵမ်ႈမႃးလႄႈၼေႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ ၵူႈသမ်ႇသႅၼ်းပိူင်ၶႃႈၼႃႇ မၼ်းယူႇတီႈၸႂ်ႁဝ်းၶႃႈၵူၺ်း။ ပေႃးဝႃႈၸႂ်ႁဝ်းၶႃႈၼႆႉ ဝူၼ်ႉလီ လၢတ်ႈလီ ႁဵတ်းလီၶႃႈ။ လွင်ႈလီလီၵူႈလွင်ႈလွင်ႈ တေၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၶႃႈ။ မိူၼ်ၸိူင်ႉၼင်ႇဝႃႈ ၵၢမ်ႇၸႃႇတႃႇ ဢၼ်ဝႃႈၼၼ်ႉ လွင်ႈယႂ်ႇႁႃႉ မၼ်းၵေႃႈ လွင်ႈယႂ်ႇယူႇ ၵေႃႈမၼ်းၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၼႂ်းၸၢတ်ႈပၢၼ်ႁဝ်းၵူၺ်း။ သေယဝ်ႉလႄႈ ပိူၼ်ႈၵေႃႈယင်းဝႃႈ မၼ်းၸၢင်ႈၶၢႆႉၶႃႈဝႃႈၼႃႇ မၼ်းၶၢႆႉ မိူဝ်ႈၼိုင်ႈလႄႈမိူဝ်ႈၼိုင်ႈၵေႃႈဢမ်ႇမိူၼ်ၵၼ်။ ဢမ်ႇၸႂ်ႈဝႃႈ ႁဝ်းၶႃႈၵႂႃႇတူၺ်းပွၵ်ႈၼိုင်ႈယဝ်ႉႁေ ၵၢမ်ႇႁဝ်းဢမ်ႇလီၼႆ မၼ်းတေလီ မၼ်းတေဢမ်ႇလီၵႂႃႇတေႃႇၸူဝ်ႈ မၼ်းဢမ်ႇပဵၼ်လႆႈၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတေၸၢင်ႈၶၢႆႉဝႃႈသင်သင်ႁဵတ်းၼႆၼႆဢေႃႈ။ ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၸႂ်ၵူႈၵေႃႉၶႃႈ။ ထႅင်ႈတွၼ်ႈၼိုင်ႈၼႆႉ ဢၼ်ႁဝ်းၶႃႈယၢမ်ႈယိၼ်းၶႃႈၼေႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉ မိူဝ်ႈႁဝ်းၶႃႈၵေႃႉလဵၵ်ႉဝႃႈသင်ဝႃႈ တေႃႇထိုင်မိူဝ်ႈလဵဝ်ၼႆႉ မီးဢမ်ႇမီးတႄႉ ဢမ်ႇႁူႉၼႃႇ။ ဢၼ်တီႈဝႃႈ ပိူၼ်ႈႁဵတ်းဢၸုၼ်း ဢဝ်ၵၢၼ်ၼႆၸိူင်ႉၼႆ ႁဵတ်းဢၸုၼ်းဢဝ် ႁဵတ်းဢၸုၼ်း ၵျိူၵ်ႈမၢဝ်ႇၵေႃႉၼႆႉၼႃႇ ၵႂႃႇႁဵတ်းဢၸုၼ်းဢဝ်မၢဝ်ႇၵေႃႉၼႆႉ ၵျိူၵ်ႈသၢဝ်ၵေႃႉၼႆႉၼႃႇ ၵႂႃႇႁဵတ်းဢၸုၼ်းဢဝ်သၢဝ်ၵေႃႉၼႆႉ မၼ်းၼႆႉၸိူင်ႉၼႆဢႃႈ။ ပေႃးယဝ်ႉၵေႃႈ ႁဵတ်းၶွင်သႂ်ႇၵၼ်ၸိူင်ႉၼႆဢႃႈ ပီႈၼွင်ႉၶဝ်ၸင်ႇယၢမ်ႈယိၼ်းၶႃႈ။ ႁဵတ်းၶွင်ႁဵတ်းႁၢင်ႈသႂ်ႇၵၼ်ၼႆၸိူင်ႉၼႆၼႆႉ ဢၼ်ၼႆႉၼႆႉ ၽူႈႁူႉႁၼ်ၶဝ်ၶႃႈၼေႃႈ ပိူၼ်ႈၵေႃႈယၢမ်ႈလၢတ်ႈ ယဝ်ႉၵေႃႈပၼ်တၢင်းၶႆႈၸႂ်ဝႃႈ ဢၼ်ၼႆႉတႄႉ ဢမ်ႇလီႁဵတ်းသေဢိတ်းၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ မၼ်းဝူတ်ႈမၼ်းၼႃႁႅင်းၼၼ်ႉၶႃႈၼႃႇၼေႃႈ ဝူတ်ႈမၼ်းၼႃ ဝူတ်ႈမၼ်းၼႃႁႅင်းၼႃႁႅဝ်ၵေႃႈ မၼ်းတေႁဵတ်းႁႂ်ႈ ယၢင်ႇၵေႃႈ ႁဵတ်းႁႃၵိၼ်လဵင်ႉတွင်ႉယၢပ်ႇဢႃႈ လၢႆသၢမ်သႅၼ်းပိူင်ႁဵတ်းၼႆဢေႃႈ။ ဢၼ်ၸိူင်ႉၼႆတႄႉၵေႃႈ မၼ်းၵေႃႈဢမ်ႇလီႁဵတ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ လွင်ႈတၢင်းႁၵ်ႉႁဵတ်းဢဝ်ၵေႃႉၼၼ်ႉၵေႃႉၼႆႉၼႆၵေႃႈ မၼ်းလႆႈမႃးယဝ်ႉၵေႃႈ မၼ်းၵေႃႈဢမ်ႇၸႂ်ႈတၢင်းႁၵ်ႉၸႂ်ၸၢင်ႇ မၼ်းၵေႃႈဢမ်ႇၸၢင်ႈမီးတၢင်းသိူဝ်းၵႂႃႇလႆႈၶၢဝ်းယၢဝ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ပီပူၼ်ႉမႃးၼႆႉပဵၼ်ပီၼူ ဢေႃႈ ပီပူၼ်ႉမႃးပဵၼ်ပီၼူၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ ၶႃႈႁဝ်းသႂ်ႇမွၵ်ႇႁွမ်ၵေႃႈ ၶီႈလိုမ်းၶႃႈၼႃႇ မိူဝ်ႈလဵဝ်ၼႆႉ ယင်းတိုၵ်ႉဝႃႈ ဢၼ်မိူဝ်ႈဝႃးၶႃႈၼေႃႈ ႁဝ်းၶႃႈမႃးလၢတ်ႈဝႃႈ ပေႃးဝႃႈၸပ်းၶူဝ်ႇဝိတ်ႉ တၢင်းပဵၼ်ၶူဝ်ႇဝိတ်ႉယဝ်ႉ မၼ်းတေမီးၽွၼ်းပၢင်ႈဢီႈသင်ၸွမ်းမႃးၼႆၶႃႈၼႃႇ။ ၶႃႈၼႆႉ ဢမ်ႇပႆႇၸပ်းၶူဝ်ႇဝိတ်ႉသေပွၵ်ႈၶႃႈ။ ၵူၺ်းၵႃႈ မၢင်ပွၵ်ႈၼႆႉ ဢွၵ်းဢေႃၼႆႉ မၼ်းတွင်း ဢမ်ႇပေႃးႁိုင်ၶႃႈၼႃႇ ၵမ်းၵေႃႈလိုမ်းဢဝ်ႁဵတ်းၼႆ ပေႃးဝႃႈၶုၵ်းၸႂ်လႆႈမႃးၼႆ မၢင်ပွၵ်ႈလႆႈၵႂႃႇတူၺ်းၼႂ်းလိၵ်ႈၼႂ်းႁၢင်ႈၶိုၼ်း ႁဵတ်းၸိူင်ႉၼႆၼႆၶႃႈၼေႃႈ။ ယဝ်ႉလဵၼ်ႈၶႃႈ ယဝ်ႉလဵၼ်ႈၶႃႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ ၵႆႉလိုမ်းၵိုင်ႉၵၢင်ႉဝူၼ်ႉဢမ်ႇဢွၵ်ႇၼႆၶႃႈ။ ပီပႄႉ မၢင်ၵေႃႉၵေႃႈ ၵိူတ်ႇပီပႄႉၶႃႈၼေႃႈ ယူႇသီႇသႅင်ႇ သီႇသႅင်ႇသႂ်ထွမ်ႇယူႇၶႃႈ။ ၵမ်းၼႆႉၶႃႈၼႃႇ ၶႃႈႁဝ်းသႂ်ႇမွၵ်ႇႁွမ် ၶႂ်ႈယွၼ်းလၢတ်ႈလွင်ႈဢၼ်ၼႆႉဢိတ်း မိူဝ်ႈၼႆႉ လႆႈႁၢင်ႈႁႅၼ်းမႃးၼႆႉ သၢမ်တွၼ်ႈ ၵူၺ်းၵႃႈဝႃႈ တေလၢတ်ႈသွင်တွၼ်ႈၵူၺ်း ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းဢိတ်းၵူၺ်းၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ လႆႈငိၼ်းၶၢဝ်ႇမႃးၼၼ်ႉၼႃႇၼေႃႈ ဝႃႈ ၶွင်ႇသီႇသိုၵ်းမၢၼ်ႈၶဝ် တေဢွၵ်ႇပၵ်းပိူင်မၢႆမီႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်းဢိၼ်ႇထႃႇၼႅတ်ႉ ၵၢၼ်ၸႂ်ႉ VPN ဝႃႈ သင်သင်ၸိူဝ်းၼႆႉဢႃႈ။ မိူဝ်ႈလဵဝ်တႄႉၵေႃႈ ယိၼ်းၶၢဝ်ႇဢွၵ်ႇမႃးၸိူင်ႉၼႆၼႃႇ ဝႃႈၶဝ်ႁၢင်ႈႁႅၼ်းတေဢွၵ်ႇပၵ်းပိူင်မၢႆမီႈ ဢၼ်ၼႆႉၼႆဝႃႈ။ ၵူၺ်းၵႃႈ ဢၼ်ဢွၵ်ႇလိၵ်ႈမႃးပဵၼ်တၢင်းၵၢၼ်ယဝ်ႉၼႆတႄႉၵေႃႈ ဢမ်ႇပႆႇႁၼ်ၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းလၢတ်ႈဝႃႈ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၵေႃႈ ပၵ်းတႃပႂ်ႉတူၺ်းယူႇၼၼ်ႉၶႃႈၼႃႇၼေႃႈ ဝႃႈ မၼ်းတေပဵၼ်ၸိူင်ႉႁိုဝ်ၸိူင်ႉႁႃ ၶဝ်တေဢွၵ်ႇပၵ်းပိူင်မၢႆမီႈ ၸိူင်ႉၼႆမႃးတႄႉယူႇႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ဢၼ်ၾၢႆႇၵူၼ်းၼုမ်ႇၶဝ် ၾၢႆႇဢိၼ်ႇထႃႇၼႅတ်ႉၶဝ် ၾၢႆႇႁၢင်ႈၶဝ်ၸိူဝ်းၼႆႉသမ်ႉ ပိူၼ်ႈတေယွမ်းယူႇႁႃႉ ႁဵတ်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ မၼ်းတိုၵ်ႉပဵၼ်ၶၵ်ႉတွၼ်ႈတီႈဝႃႈ ၶဝ်ႁၢင်ႈႁႅၼ်းတီႈတေဢွၵ်ႇ ၼႆဝႃႈ ၵူၺ်းၵႃႈ ဢမ်ႇပႆႇဢွၵ်ႇၶႃႈၼႃႇ ဢမ်ႇပႆႇဢွၵ်ႇ ႁၢင်ႈႁႅၼ်းတေဢွၵ်ႇ ႁဵတ်းၼႆဢေႃႈ။ ၼၼ်ႉၼႃႇ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တီႈၶဝ်ႁဵတ်းၼႆႉၵေႃႈ တေလႆႈဝႃႈၸိူင်ႉႁိုဝ်ၶႃႈလႃႇၼေႃႈ။ ပေႃးမႃးထတ်းသၢင်ၼႆၵေႃႈ သမ်ႉပေႃးဢမ်ႇႁူႉတေလႆႈထတ်းသၢင်ၸိူင်ႉႁိုဝ်ၶႃႈၼႃႇ။ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၸိူၵ်ႈၸႂ်ႉဢိၼ်ႇထႃႇၼႅတ်ႉၵၼ် သင်သင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ယွၼ်းလၢတ်ႈၵၼ်ၼႆႉၵူၺ်း မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၶႃႈၼေႃႈ။ ပေႃႈလုင်းဝီႇလိင်ႇတႅမ်ႈမႃးဝႃႈ ပေႃႈလုင်းဝီႇလိင်ႇတႄႉ ဢမ်ႇတွင်းယဝ်ႉၶႃႈ ယွၼ်ႉဝႃႈ ထုၵ်ႇသိုၵ်းမၢၼ်ႈႁဵတ်းတဵမ် ႁဵတ်းတႅပ်းသီႇတႅပ်းသေ ႁဵတ်းတႅပ်းသီႇတႅပ်းသေ ဢဝ်ပပ်ႉႁၢႆ ဢေႃႈ ႁဵတ်းၼႆၶႃႈၼေႃႈ။ ပေႃႈလုင်းဝီႇလိင်ႇႁဝ်းၼႆႉ လႅပ်ႈတေပဵၼ်ၵူၼ်းမိူင်းတႆးပွတ်းၸၢၼ်းၶႃႈၼႆႉၼႃႇ ပေႃးၼၼ်ၼႃႇ။ ဢေႃႈၶႃႈ ၼၼ်ႉၼႃႇဝႃႈ မၼ်းပဵၼ်ႁဵတ်းၸိူင်ႉၼႆ ပဵၼ်ပီႈဝူဝ်း ပီႈၸၢႆးဢေႃးၸေႇယႃႇ ပဵၼ်ပီႈဝူဝ်းၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပီႈၸၢႆးယွတ်ႈ သႅင်တဝၼ်း ဝဵင်းသီႇပေႃႉ တႅမ်ႈမႃးဝႃႈ တၢင်းဝၢၼ်ႈႁဝ်းၶႃႈၼႆႉ မီးၸုမ်းသိုၵ်းၸုမ်းၼိုင်ႈ ၵဵပ်းသိုၵ်း ဢဝ်ပႃးလုၵ်ႈဢွၼ်ႇ ဢမ်ႇႁူႉတေပၢႆႈၵႂႃႇတၢင်းလႂ်ၶႃႈ။ ဢေႃႈ ဝႃႈၼၼ်ထႅင်ႈ။ ပေႃးဝႃႈမႃးတူၺ်းငဝ်းလၢႆးတီႈမိူင်းႁဝ်းၵေႃႈ ၸိူင်ႉၼင်ႇဝႃႈၶႃႈၼႃႇ ပီႈၼွင်ႉၶႃႈ သမ်ႉပေႃးဢမ်ႇႁူႉတေဝႃႈၸိူင်ႉႁိုဝ် မၼ်းၵေႃႈသုၵ်ႉသၵ်ႉၼႃႇၶႃႈၼေႃႈ လၢႆတီႈလၢႆတၢင်းၶႃႈၼႃႇ။ ငဝ်းလၢႆးတပ်ႉသိုၵ်းတႆးသွင်ၸုမ်းၼႆႉၶႃႈလူး ပဵၼ်ႁိုဝ်ၽွင်ႈၶႃႈ။ ဢၼ်ၼႆႉၼႆႉ ပႂ်ႉထွမ်ႇတူၺ်းၼႂ်းတွၼ်ႈၵၢၼ်ၶၢဝ်ႇၶႃႈၼေႃႈ။ ပႂ်ႉထွမ်ႇတူၺ်းၼႂ်းတွၼ်ႈၵၢၼ်ၶၢဝ်ႇၼႆၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းဢင်းၵၢၼ်းၶႃႈၼႃႇ မီးၶၢဝ်ႇငၢဝ်းလၢႆလၢႆႁူဝ်ၶႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈ။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈတွၼ်ႈၼႆႉ မီးၽွၼ်းလီ ၸွႆႈသျႄးပၼ်ၵႂႃႇၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ပေႃးၼၼ် ၶႃႈၵေႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။